တေႁေႃးၼႄ တၵႃႇၶဝ်မိူဝ်ႈၼႆႉ လႆႈၸိုဝ်ႈဝႃႈ ၵရုထမ်ႇမၸၢတ်ႈ ၸၢတ်ႈၶႅင်ႇလူၺ်ႈ ႁိုဝ်ပေႃးလွတ်ႈၵၢပ်ႈပုင်သၢမ်ပႃးၼၼ်ႉၼႃႇ။ တၢင်ႇမဵဝ်းဢယေးယႂ်ႇဝႃႈၼႆၵေႃႈ ၵၢပ်ႈပုင်သၢမ်ပႃးၼႆႉၵေႃႈ ဢယေးယႂ်ႇၼေႃႈ ၶႂ်ႈႁႂ်ႈတၵႃႇၶဝ်လွတ်ႈဢႃႈၼႃႇ။ ယူႇလၢႆၽူႈၸဝ်ႈဝႃႈ ႁေႃးပၼ်တြႃး ႁိုဝ်လွတ်ႈၵၢပ်ႈပုင်သၢမ်ပႃး ၼႆႉ ငဝ်ႈမၼ်းတႄႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ သတၢင်းသုင်းတူဝ်မူႇ ယူႇၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၵေႃႈ ၵူၼ်းမိူင်းသႃႇဝတ်ႉထိ ၵူၼ်းႁၢပ်ႇၵူၼ်းၼုမ်ႇၶဝ်ၼႆႉ ၶဝ်ႁဵတ်းရႁၢၼ်းဢႃႈ။ ၽိူဝ်ႇၶဝ်ႁဵတ်းရႁၢၼ်းဢႃႈ ပဵၼ်ဢေးၵေႃႉၵၼ် ၵႂႃႇလႂ်ၵေႃႈ ၵႂႃႇၸွမ်းၵၼ်၊ ၵႂႃႇဢၢပ်ႇၼမ်ႉၵေႃႈ ၵႂႃႇၸွမ်းၵၼ်၊ ၵႂႃႇလႄႇၵႂႃႇၸွမ်းၵၼ်ၼၼ်ႉၼႃႇ။ ထိုင်ပွၵ်ႈမႃး ၶဝ်ၵႂႃႇဢၢပ်ႇၼမ်ႉ ဢၸိရဝတီႇၼႃႇ၊ ၵႂႃႇဢၢပ်ႇၼမ်ႉမႄႈႁေ ၶိုၼ်ႈမႃးယူႇ ၽင်ႇၶၢတ်ႇသၢႆး မႃးဢွမ်ႇလႅတ်ႇယူႇ ရႁၢၼ်းဢွၼ်ႇၼႃႇ။ မႃးဢွမ်ႇလႅတ်ႇယူႇၵမ်းၼႆႉ သမ်ႉႁၼ်ၼူၵ်ႉႁၢင်ႈၶႃႈသွင်တူဝ် ဝိၼ်မႃးၵႂႃႇ တေမႃးထိုင်ၶဝ်။ ရႁၢၼ်းဢွၼ်ႇၵေႃႈ ဝႃႈသမ်ႉမၼ်းၵေႃႈ ၶႅၼ်ႇၼင်ႇမၼ်းၼႃႇ။ ၼူၵ်ႉႁၢင်ႈၶႃႈ ဝိၼ်မႃးၼၼ်ႉ ပေႃးၵဝ်မၢၵ်ႇၵွၼ်ႈႁိၼ် ၽိင်ႈမၼ်းပေႃးၼႆ ၶိုၼ်းၸပ်းသႂ်ႇတႃၵေႃႈ ပဵၼ်လႆႈဢေႃႈ ၼႆဝႃႈ။ ၸပ်းသႂ်ႇတႃ တင်းသွင်ၶွၼ်ႈၵမ်းလဵဝ်ၵေႃႈ ပဵၼ်လႆႈဢေႃႈ ၼႆဝႃႈ။ တႃႇပႃးသမ်ႉ ၶႂ်ႈၶၢမ်ႇထၢင်ႇဝၢင်းၵႂၢမ်းၼေႃႈ မၼ်းၵေႃႈပဵၼ်လႆႈဢႃႈ။ ၶွင်ၸဝ်ႈၶႂ်ႈဝႃႈလႄႈဝႃႈၵေႃႈ ၼႆဝႃႈ တႄႉၼႆဝႃႈ တႄႉၼႆ ပေႃးပဵၼ်လႆႈဢႃႈ မၼ်းၼႆၼၼ်ႉၼႃႇ။ ပႃးၼၼ်ႉ ဢမ်ႇၶႂ်ႈၶၢမ်ႇ မၼ်းၼႃႇ မေႃဝႆႉလူး မိုဝ်းႁမ်ႉမၢၼ်ႇၼၼ်ႉလႄႈ လိူၵ်ႈလိူၵ်ႈၵေႃႈ ယိပ်းမၢၵ်ႇၵွၼ်ႈ မၢၵ်ႇႁိၼ်ၼႃႇ မၢၵ်ႇႁိၼ်ဢွၼ်ႇ။ ပေႃးဝႃႈ ၼူၵ်ႉႁၢင်ႈၶႃႈၼၼ်ႉ ၸဝ်ႈမႃးၸမ်ထိုင် မၼ်းၵေႃႈ ပိုတ်ႉသႂ်ႇၵမ်းလဵဝ်ဢႃႈ။ ၸပ်းသႂ်ႇတႃမၼ်း တင်းသွင်ၶွၼ်ႈၼႃႇၼေႃႈ။ တၵႃႇၶဝ်ဝႃႈ ၸပ်းၶွၼ်ႈမၼ်း လၼ်ႇဢွၵ်ႇၶွၼ်ႈၼႃႇ တူၺ်းလူး။ ဢဝ်ၼူၵ်ႉႁၢင်ႈၶႃႈ ၶၢင်ႈၼႆႉလႄႈ တူၵ်းမႃးယူႇ ႁိမ်းတိၼ်ၶဝ်ဢႃႈ။ ၵမ်းၼႆႉ ဢဝ်ပဵၼ်ၵေႃးလႃႇႁႃႇလႃႉ လိုဝ်းဝၢၼ်ႈလိုဝ်းမိူင်းၼႃႇ။ ဢွၼ်ၼၼ်ႉ မိူဝ်းလၢတ်ႈၽြႃး ဢႃႇလူဝ်း ပဵၼ်ရႁၢၼ်းၼႆလႄႈ ၶႂ်ႈဢွၵ်ႇပူၼ်ႉသမ်ႇသရႃႇ ၵူၼ်းၶၢၼ်ၸႂ်တုၵ်ႉယၢၵ်ႈဝႆႉလႃႈ ၶဝ်ႈႁဵတ်းရႁၢၼ်း တပႄးၽြႃးပဵၼ်ၸဝ်ႈ သမ်ႉမိူဝ်ႈၵႂႃႇႁႅမ်ပိူၼ်ႈၸိူင်ႉၼၼ် ထိုင်ၵႂႃႇၼႃႇတိပႃႇတၵႃႇမႃးၼၼ်ႉၼႆႉ ပိူၼ်ႈၽွမ်ႉမႃးပႅတ်ႈတၢင်ႇၼႃႇ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈ ႁွင်ႉၶဝ်မႃး သင်ႇသွၼ်သုင်းမႃးၼၼ်ႉၼႃႇ ပိူၼ်ႈလီၼႃႇ ပဵၵ်ႉသမ်ႉမေႃလၢၼ်ႇၼိုင်ႈၵေႃႈယဝ်ႉ ၶႂ်ႈၸၢမ်းမိုဝ်းၼၼ်ႉ တေတဵင်ႈဝႃႈ ယူႇလူး ပုထုဇဉ်ႁဝ်းၼႆႉ ၸၢင်ႈဝႃႈၼေႃႈ။ ၶႂ်ႈၶၢမ်ႇၵၼ်ၼၼ်ႉၼႃႇ ၵူၺ်းဝႃႈ ၵဝ်ပဵၼ်လႆႈၼႆ ၸၢမ်းမႃးပဵၼ်လႆႈ ပိူၼ်ႈလီႁႂ်ႈၵႄႈၸဝ်ႈဝႃႈၼႆၵေႃႈ မၼ်းၵေႃႈတေႁဵတ်းၵဝ် ပဵၼ်လႆႈဢႃႈ မၼ်းၼႆႉ ပေႃးပဵၼ်လႆႈ မၼ်းၵေႃႈၸႂ်ႈ မၼ်းၼႆႉ ၸႂ်ႈဝႃႈၼႆၼၼ်ႉၼေႃႈ ၵူၺ်းဝႃႈ မၼ်းၶႂ်ႈၶၢမ်ႇ ဢူဝ်ႈ ပုထုဇဉ်ၼႃႇ ဝႃႈတႄႉဝႃႈၼၼ်ႉ ႁမ်ႉၺႃးတႄႉဝႃႈ မၢၵ်ႇတၢဝ်ႉ ပွင်ႇတင်းသွင်ၶွၼ်ႈၼႃႇ တူၵ်းမႃးတၢႆဝႃႈ။ ၼႆႉ ၽြႃးပဵၼ်ၸဝ်ႈ ၽႃႉၶဝ် ဝႃႈၶဝ် ပိူၼ်ႈလီႁဵတ်း ၼၼ်ႉၼႃႇ သိုဝ်ႈတေႃႇၵွင်းၵူႈပွၵ်ႈၼႆႉ ပိူၼ်ႈဢဝ်သိၼ်ပဵၼ်ဢယေးယႂ်ႇတႄႉတႄႉယဝ်ႉၼႃႇ သိၼ်ထမ်းၼၼ်ႉ လႆႈထုၵ်ႇၼိုင်ႈဢိတ်း ၽိတ်းၼိုင်ႈဢီႈ ၵူၺ်းဝႃႈ ပိူၼ်ႈၼၢင်းၸႂ်လီငၢမ်း ပိူၼ်ႈၼၢင်းမီးတၼ်ႇတယႃႉ သင်ႇၵႃႇယေႃးမႃးၼႆႉ သိၼ်ထမ်းၼၼ်ႉၼႃႇ ပဵၼ်ၸိူဝ်ႉတီႈၶႃႈၼႆ ၸင်ႇလႆႈတွင်းပၢၼ်ႇၼႃႇ တေတွင်းပၢၼ်ႇၼႃႇ မိူဝ်ႈၵူႈပွၵ်ႈ ၵႃႈတီႈၼႂ်းမိူင်းၵႃႇတိတိူင်းဢႃႈ မိူင်းတၼ်ႇတပူႇရၼႃႇ မိူင်းတၼ်ႇတပူႇရၼႃႇ ၸိုဝ်ႈၵေႃႈ ဢၼ်ပဵၼ်ၽေးၼၼ်ႉ ၽြႃးပဵၼ်ၸဝ်ႈႁဝ်းတႄႉ ၽြႃးလွင်းႁဝ်းတႄႉ ယူႇၼႂ်းမိူင်းဢေႇတပတၼၶူဝ်ႇ တၼ်ႇၼိၼ်ႇၸယၵေႃးရပျ တီႈပုၼ်ႇႁေႃၶမ်း ၽြႃးလွင်းႁဝ်းလႄႈၵေႃႈ ပဵၼ်လုၵ်ႈမၼ်း လုၵ်ႈမၼ်းၼေႃႈ ၼႆႉ ထုၵ်ႇဝၢႆးပေႃႈၽႃႉၶမႄႈ တေႃႇၼွၼ်းၽေးၵႂႃႇ မၼ်းၼၼ်ႉလႆႈပဵၼ်ၶုၼ်ႁေႃၶမ်း ပဵၼ်ၶုၼ်ႁေႃၶမ်းမႃးလႄႈ မၼ်းၸွမ်းတြႃးၼႃႇ တြႃး 10 ပႃးၼၼ်ႉၵေႃႈ ၵျၢင်ႉၵမ် သိၼ်ထမ်းၵေႃႈမီး လွင်ႈလူႇလွင်ႈတၢၼ်းၵေႃႈ ၵွပ်ႈပိူဝ်ႈပဵၼ်ၽြႃး လွင်ႈလႆႈသုင်ၼႃႇလူး ၶႅပ်းဝႆႉ ၸဝ်ႈၽြႃးတီႈလူႇ လႆႈႁူၵ်းတီႈဢႃႈ သီႇၽၵ်းတူဝဵင်းဢေႇ သီႇတီႈ ၵၢင်ဝဵင်းတီႈၼိုင်ႈ ႁိမ်းၽၵ်းတူႁေႃတီႈဢႃႈ သုမ်ႉတီႈလူႇတီႈတၢၼ်း ထုၵ်ႇဢဝ်ပၸ်ႉၸိဝ်ႉ ထုၵ်ႇလူႇဝၼ်း 600,000 ဢႃႈ သုမ်ႉလႂ် 100,000 100,000 ဢႃႈ ၼိုင်ႈဝၼ်းလႂ် ဝၼ်း 600,000 ၼႆႉ ထုၵ်ႇလူႇထုၵ်ႇတၢၼ်းၼၼ်ႉၼႃႇ ဝၢၼ်ႈမိူင်းၶဝ်တႄႉ ၽူၼ်ၵေႃႈ တူၵ်းပၼ်လီလီငၢမ်းငၢမ်း 10 ဝၼ်းၼႆႉပွၵ်ႈ 15 ဝၼ်းၼႆႉပွၵ်ႈ လိူၼ်ၼႆႉပွၵ်ႈ ႁဵတ်းၼႆ တူၵ်းပၼ်ၼႆႉ ၵတ်းယဵၼ်ၶျၢမ်းသႃႇ ဢမ်ႇယၢပ်ႇႁၢင်ႈ မူႇၽွင်းၸိူဝ်းၼၼ်ႉၼႃႇ။ မၼ်းၵေႃႈ ၶီႇတင်းၸၢင်ႉၽိူၵ်ႇမၼ်းၼႆႉလႄႈ လႄႇၵႂႃႇတူၺ်း တီႈပိူၼ်ႈလူႇပိူၼ်ႈတၢၼ်းၼႆႉလႄႈ သီႇယၢင်ႇၶိုင်ပွင်ၸိူဝ်းၼၼ်ႉၼႃႇ။ ၵူၼ်းဝၢၼ်ႈၵူၼ်းမိူင်းၼႆႉ ၵတ်းယဵၼ်ၶျၢမ်းသႃႇၼႃႇ ဝႃႈၵွပ်ႈပိူဝ်ႈၶုၼ်မီးတြႃး ၽိမ်ႇပႃး ၶုၼ်ဝႃႈ မေႃၵျၢင်ႉၵမ်သိၼ်ထမ်း မေႃလူႇမေႃတၢၼ်း ၸိူဝ်းၼၼ်ႉၼႆႉ ၶႃႈဝၢၼ်ႈၵူၼ်းမိူင်းၵေႃႈ လႆႈၵတ်းယဵၼ်ၶျၢမ်းသႃႇလူး။ ၵမ်းၼႆႉ မီးၵႃႈတီႈၼၼ်ႈၼႃႇ ၵႃႈတီႈတိူင်းမိူင်းတၼ်ႇတပူႇရၵၼ်ၼႃႇ ၵႃႈပုင်သၢမ်ပႃးတူၵ်းထိုင် တီႈဢၼ်ၼႆႉ ထိုင်ၼႂ်းၽူၼ်တူၵ်းဢႃႈ မိူင်းၶဝ် ၽူၼ်တူၵ်းလႄႈ ၵမ်းၼႆႉ ထုၵ်ႇသွမ်ႈၵေႃႈ ဢမ်ႇပဵၼ်လႆႈ ဢၼ်မီးဝႆႉၵေႃႈ ၽွမ်ႉသဵင်ႈၵႂႃႇ ဢိုပ်းယၢၵ်ႈၵၼ်ၼႃႇ။ ပေႃးဢိုပ်းယၢၵ်ႈၵၼ်မႃး ပေႃးၼႆ ယေႃးၵႃႇၵေႃႈပဵၼ်မႃး၊ တၢၼ်ႇပဵၼ်ၵေႃႈပဵၼ် ထုၵ်ႇထုၵ်ႇတၢၼ်းတၢၼ်း တၢႆၵၼ်ၼမ်ဢႃႈ။ ပေႃးယေႃးၵႃႇၵေႃႈပဵၼ် ဢိုပ်းၵေႃႈဢိုပ်းယၢၵ်ႈ ၸိူင်ႉၼၼ် ၵူၼ်းၶႃႈၵၼ် ယမ်ၵၼ် လႅၵ်ႈၵၼ် လဵၵ်ႈၵၼ်ၵေႃႈ ၼမ်မႃးဢႃႈ။ ၵႃႈပုင်ႇသၢမ်ပႃးၼႆႉ ၺႃးလူင်ၼႆႉ ၵူၼ်းဝၢၼ်ႈၵူၼ်းမိူင်းၼႆႉ ပေႃးမၼ်းဢွၵ်ႇပၢႆႈၼႃႇ ၸုင်ၶႅၼ်လုၵ်ႈၶႅၼ်လၢၼ်ၵေႃႈ ဢွၵ်ႇပၢႆႈၵႂႃႇမိူင်းမိူင်းၼႆႉၼႃႇ။ ၵမ်းၼႆႉ ၵူၼ်းမိူင်းၼႆႉ ဢမ်ႇၶၢမ်ႇလႆႈ ဢွၼ်ၵၼ်ၵႂႃႇပျႃးသၼ်ႇတႃႉတီႈႁူဝ်ဢႃႈ။ ၽွင်းပေႃးဢူၼ်ႈၼႃႇ ၸိုင် ၶုၼ်ႁေႃၶမ်းမႃးယူႇၽၵ်းတူၸွင်ႇ လွမ်တူၺ်းသူလဵင်ႉၼႃႇ ၼႆဝႃႈ။ ဢူဝ်ႈ ပဵၼ်တီႈလႂ်တီႈလႂ် ၸဝ်ႈ ဢမ်ႇၸၢင်ႈၵမ်တလႃး ဢမ်ႇႁဵတ်းႁႂ်ႈၾူၼ်တူၵ်း ၼႆဝႃႈ။ ၾူၼ်ၼႆႉ လႅင်ႉၵႂႃႇ ႁိုင်ၼၢဝ်လႄႈ မၼ်းဢိုပ်းမၼ်းယၢပ်ႇ ၸိူင်ႉၼႆ ၽူႈၵၢၼ်ၶေႃႈမၼ်းၵေႃႈ ဢမ်ႇပဵၼ် ၼႆဝႃႈ။ ၵေႃႈမၼ်းၵႂႃႇပျႃးသၼ်ႇတႃႉ ၵမ်းၼႆႉ ၸင်ႇလႆႈထၢမ်ၵူၼ်းမိူင်းၶိုၼ်းၵေႃႈ တေႁိုဝ်လႃႇ သူဝႃႈ သူၶႂ်ႈၵဝ်ႁဵတ်းႁိုဝ် ၼႆဝႃႈ။ ဢေႃႈ ပေႃးၶႂ်ႈၾူၼ်တူၵ်းၼႆ ၸဝ်ႈ လီလူႇလီတၢၼ်း လီၵျၢင်ႉၵမ်သိၼ်ၶႃႈယဝ်ႉ ၼႆဝႃႈ။ လိူဝ်ၼၼ်ႉ ၵႂႃႇဢဝ်ယႃႈၽႅတ်ႈမႃးသိုဝ်ႉ ၼႂ်းၶၢၼ်းလုၵ်ႈၼွၼ်းၼႆႉ ၼွၼ်းလူၺ်ႈယႃႈၽႅတ်ႈ တီႈၼႆႈ ၾူၼ်ၸၢင်ႈတူၵ်းၶႃႈ ဢိူဝ်ႈ ၼႆဝႃႈ။ ဢႃႇၸၢၼ်ႇမၼ်းၵေႃႈ ဝႃႈၼႃႇ ၶိုၼ်းၶုၼ်ၶဝ်ႁဵတ်းၼၼ်ၵၼ်ဝႃႈ။ ၶုၼ်ၵေႃႈႁဵတ်းတႄႉဝႃႈၼေႃႈ ၸွမ်းၵၢၼ်ၵူၼ်းမိူင်းၼႆႉလႄႈ ၶႂ်ႈၾူၼ်တူၵ်း လူႇလူႇတၢၼ်းတၢၼ်းၼႆႉ ၵၢၼ်ၶိင်ႇဢၼ်မၼ်းလူင်ၵေႃႈ ၵမ်ၼႆႉ ဢဝ်ယႃႈၽႅတ်ႈလူင်းမႃးသိုဝ်ႉတႂ်ႈတီႈၼွၼ်းၼႆႉ ၼွၼ်းဢမ်ႇတူၵ်းဢႃႈ။ ဢႃႈ လူဝ်ႇယၢမ်ႈတူၵ်းလူး သူဝႃႈၼႆ ဝၢႆးမႃး ၸိုင်ႈပၢင်ႇဢမၢတ်ႈၶဝ် တေႁိုဝ်ၼႆဝႃႈ။ ပေႃးၸိူင်ႉၼၼ် လူဝ်ႇၵႂႃႇႁႃၸၢင်ႉၽိူၵ်ႇမႃးၵေႃႈ ၼႂ်းမိူင်းႁဝ်းၼႆႉၼႆဝႃႈ၊ ပေႃးမီးၸၢင်ႉၽိူၵ်ႇၼႆ ၾူၼ်တူၵ်းယဝ်ႉၼႆဝႃႈ။ ထိုင်တၢင်ႇမိူဝ်ႈၵွၼ်ႇ မီးၸိူင်ႉၼႆ ၶိုၼ်းၵႂႃႇဢဝ်ၸၢင်ႉၽိူၵ်ႇမႃး။ မီးမိူင်းလႂ်လႃႇ ၸၢင်ႉၽိူၵ်ႇၼႆႉၼႆ။ ဢူဝ်ႈ ၼႂ်းမိူင်းဢိၼ်ႇတပႃႇတၼႃႇၵူႇၼၼ်ႉ ၶုၼ်ႁေႃၶမ်း တၼ်ႇၽယႃႇၵေႃးလပျႃးၼႆႉ ၸေႇတၼႃႇမၼ်းၵေႃႈ လီၼႃႇ ၶႃႈဝႃႈ ၸၢင်ႉၽိူၵ်ႇ ပိူၼ်ႈလူႇၶၢမ်ႇဢသၢၵ်ႈမၼ်းၵေႃႈ မၼ်းလူႇလႆႈၶႃႈယဝ်ႉၼႆဝႃႈၼႃႇ။ ၵူၼ်းႁူႉၶၢဝ်ႇႁူႉငဝ်းၼႆႉၵေႃႈ မီးလူး မၼ်းပဵၼ်ၽြႃးလွင်ႈၼႃႇ။ ၶႃႈဝႃႈ ၸၢင်ႉၽိူၵ်ႇ ဢသၢၵ်ႈမၼ်းၵေႃႈ မၼ်းလူႇလႆႈၵၼ်ၶႃႈၼၼ်ႉၼႆဝႃႈ။ ၸေႇတၼႃႇသတ်ႉထႃႇ ၸၢင်ႉလီ ၸၢင်ႉၵေႃႈလီၼႆဝႃႈ။ မိူင်းမၼ်းလႄႈ ၶျၢမ်းသႃႇၵေႃႈၼႆ။ ပေႃးၸိူင်ႉၼၼ် သူၵႂႃႇႁႃယွၼ်းမႃးလူး ၸၢင်ႉၽိူၵ်ႇမၼ်းၼႆဝႃႈ ၵႂႃႇလူႇၶၢမ်ႇမၼ်းၼႆ။ ပွႆႇပုင်ႇၼႃးမႃး ပႅတ်ႇၵေႃႉ ပၼ်ၸရီပီႈၶႃႈၵေႃႈ သူၵႂႃႇႁႃၸၢင်ႉၽိူၵ်ႇမႃးလႃႇၼႆဝႃႈၼႃႇ။ ၶဝ်ႈမႃးၼႂ်းမိူင်းၶဝ်လူး မၼ်းယၢမ်းသႂ်ႇၶုၼ်ႁေႃၶမ်း ၶီႇတင်းၸၢင်ႉၽိူၵ်ႇၵႂႃႇလႄႈ ၸၢင်ႉမင်ႇၵလႃႇမၼ်းၼႃႇ ၵႂႃႇလႄႇတူၺ်းတီႈသုမ်ႉမၼ်း ၸႃႇၵႃႉလူႇတၢၼ်း ၵူႈဝၼ်းၼၼ်ႉၼႃႇ ၵႂႃႇလႄႇတူၺ်းတၢင်း လႄႇတူၺ်းတၢင်း ၵႂႃႇၸႅင်ႈၶုၼ်ပွင်ၼႃႇ။ ပုင်ႇၼႃးၼႆႉ မႃးႁၼ်ၸႂ်ၼႆ မႃးယုၵ်ႉမိုဝ်းၶိုၼ်ႈသွင်ၶွၼ် တၵႃႇၶဝ် တေယၢမ်ႈႁၼ်ၼေႃႈ ၼႂ်းပုင်ႇၼႂ်းႁၢင်ႈ ပိူၼ်ႈၸႅင်ႈဝႆႉၼေႃႈ ၼႂ်းၸၢတ်ႈ ယုၵ်ႉမိုဝ်းၶိုၼ်ႈသွင်ၶွၼ် မိူၼ်ၼင်ႇဝႆႈၼႆၼႃႇ ပၼ်ဢွင်ႇသူးဢၼ်ၼၼ်ႉ ၶိုဝ်းၸဝ်ႈၶုၼ်လူင် ဢွင်ႇသေၵမ်းၶႃႈ ၼႆၼၼ်ႉၼႃႇ မႃးပၼ်မင်ႇၵလႃႇတၵ်ႉၼၼ်ႉၼႃႇ ယုၵ်ႉမိုဝ်းၶိုၼ်ႈသွင်ၶွၼ်ၼႆႉ မိူၼ်ၼင်ႇဝႆႈ ၵူႈလူႇလူႇ သင်ၵူႈလူႇလူႇ ပုင်ႇၼႃး သင်မီးၼႂ်းတႃၼႃႇ ပေႃးၸႂ်ႁၼ်ပုင်ႇၼႆဝႃႈ ႁူႉၸၼ်ၼႃႇ ယုၵ်ႉမိုဝ်းၶိုၼ်ႈသွင်ၶွၼ်ၼႆႉ ႁွင်ႉၸိူင်ႉၼၼ်ဝႃႈ လုၵ်ႈၸဝ်ႈယႂ်ႇၶုၼ်လူင် ဢွင်ႇသေၵမ်းၶႃႈ ၼႆဝႃႈ။ ၵမ်းၼႆႉ ၸဝ်ႈယႂ်ႇၶုၼ်လူင်ၵေႃႈ လူင်းၸၢင်ႉလႄႈ ၵႂႃႇၸူးၶဝ် သူၸဝ်ႈပုင်ႇၼႃးယူႇၵႃႈလႂ် မီးဢလူဝ်ႇသင် မႃးႁဵတ်းသင်ၼႆ ၶဝ်ၸင်ႇလႆႈလၢတ်ႈၼႄ ၶဝ်လၢတ်ႈၼႄ ၵမ်းၼႆႉ မိူင်းႁဝ်းၶႃႈၼႆႉ ၾူၼ်တူၵ်း ယၢမ်းၵၢပ်ႈပုင်ႇသၢမ်ပႃးလႄႈ တုၵ်ႉၶၼႃႇၶႃႈ တင်းၸဝ်ႈတင်းၶႃႈ ၽွမ်ႉသဵင်ပဵင်းပၢၵ်ႇၵၼ်လႄႈ မႃးယွၼ်း တၢင်းၶုၵ်းၸဝ်ႈၶႃႈ ၼႆဝႃႈ။ သမ်ႉဝႃႈ ဢီးလူၶႃႈလႄႈ ၵၼ်ႁူၺ်ႈၵၼ်ၶႃႈၼႃႇ။ ၸဝ်ႈၶုၼ်ႁေႃၶမ်းၼၼ်ႉ ဝၼ်းထီႉၼႃႇ မဵဝ်းဢဵတ်းလူတူၺ်းၼႃႇလူး တိုၼ်းၼင်ႇဝႆႉ လုၵ်ႈၶႅၼ်ႇယင်းယူႇၼႆႉ လႆႈပိၺ်ႇၺႃႇ တႃႇလူင်သၢမ်ပႃး ပေႃးလႆႈတၢင်းၶုၵ်းၶုၼ် တီႈတူၵ်းၵႂႃႇၼႆႉ မၼ်းၵေႃႈ ယင်းယူႇၼႃႇ။ ႁၢင်ႈၶိုင်ႈၸၢင်ႉမၼ်း ပဵၼ်ပဵၼ်ၸဵမ်ၸဵမ် ဝေလႃးပႃးတင်းၵူၼ်းၸၢင်ႉၵမ်းလဵဝ် ၵေႃႈတေယူႇၼႆႉၼႃႇ ၼႃႇ ၵူၼ်းၵေႃႈလုၵ်ႉဝႆႉဢႃႈ ၵူၼ်းၸၢင်ႉၵေႃႈယူႇပႃးဢႃႈ။ ဢဝ်ငူင်းၸၢင်ႉၼႆႉ ၵႂႃႇတၢင်ႇဝႆႉၼႂ်းမိုဝ်းပုင်ႇၼၢင်းဢႃႈ။ ၼၼ်ႉပဵၼ်ၸၢင်ႉႁိင်ႇၼႆႉလူးၼေႃႈ။ ဢဝ်ငူင်းၸၢင်ႉၼႆႉ တၢင်ႇဝႆႉၼႂ်းမိုဝ်းပုင်ႇၼၢင်းၼႆႉ ၵဝ်ၼမ်ႉယၢတ်ႇသႂ်ႇ ၵွၵ်းၼမ်ႉယၢတ်ႇၶမ်းၼႆႉ မႃးယၢတ်ႇၼမ်ႉသႂ်ႇမိုဝ်းၶဝ်ဢႃႈ။ ၼႆႉၵေႃႈ ၶိုၼ်းၸၢမ်ႇၽယႃး လွင်ႈၶဝ်ၵေႃႈ ၵွၵ်းယၢတ်ႇၼမ်ႉ ပၼ်ၵေႃႉလႂ်ၵေႃႈ ယၢတ်ႇၼမ်ႉသႂ်ႇမိုဝ်းၵေႃႉၼၼ်ႉဢႃႈ ၼႃႈ။ မိူဝ်ႈလဵဝ်ၵေႃႈ ၵႃႈမီးၼၼ်ႉ မီးၸဝ်ႈတီႈလၢင်းၼႃႈ ၵေႃႉလႂ်ၵေႃႈ ယၢတ်ႇၼမ်ႉ ၵေႃႉလႂ်ၵေႃႈ ယၢတ်ႇၼမ်ႉၼေႃႈ။ ယၢတ်ႇၼမ်ႉသႂ်ႇမိုဝ်း တီႈၸဝ်ႈမိုဝ်းလႂ်လၢင်းၼႃႈ။ ယၢတ်ႇၼမ်ႉသႂ်ႇမိုဝ်းၵေႃႉႁပ်ႉဢႃႈ မၼ်းသူးတွင်းယၢဝ်းယၢဝ်းယၢဝ်းၼႆႉ သူးတွင်းၵူႈလႂ်ပဵၼ် ဢၵျေႇၶၢမ်ႇ ၵမ်ႇမတၼ်ႇတုတ ယၢတ်ႇ မၼ်းပဵၼ်ၽြႃးၼႆႉ သူးတွင်းၼႆႉ ယၢတ်ႇ ၵေႃႈယၢတ်ႇၼမ်ႉၶမ်းၼႆႉ လူႇၵႂႃႇၸႂ်ႉၵမ်းၼႆႉ တင်းၵႂၢမ်းၸၢင်ႉမၼ်းသင်မၼ်း ဢဝ်ၵႂႃႇၼႂ်းမိူင်းၶဝ် ၵႂႃႇဝႆႉတၢင်းႁိုင်ၵေႃႈ မႃးတူၵ်းဢႃႈ ၽူႈၼႆႉ ယင်းၼႆ မၼ်းတူၵ်းဢႃႈ ၵူႈဝႃႈၼႆ သမ်ႉထၢမ်ဢႃႈ ၽူႈဝႃႈႁဵတ်းၶဝ်ဢႃႈ မႃးၶဝ်ၸွမ်းဢႃႈ ၶဝ်ၸင်ႇဝႃႈ မဵဝ်းပဵၼ်သတ်းလူး ၸၢင်ႉၽူႈၵေႃႈပဵၼ်သတ်း ၸိူဝ်းၼၼ်ႉတူၺ်းဢဝ်ၼႆဝႃႈ ၶဝ်မႃး မၼ်းၸင်ႇၼႃႇ ဝၢင်းၵူႈၶဝ် မၼ်းတူၺ်းဢဝ်ၶႃႈၼႆဝႃႈ ၶဝ်လူႇထိုင်တၢင်ႇမဵဝ်းၶႃႈၼႆဝႃႈ တီႈတၢင်ႇၼႂ်းမဵဝ်း ဢိင်ႇၵႃႇပႃႇရၼႃႇ ပူႇၶဝ် ၸိူဝ်းမႃး သတ်းပဵၼ်ၶျၢမ်းသႃႇလႃႇ ၵူႈဝႃႈၼႆဝႃႈ မၼ်းမီးယၢင်ႇၶျၢမ်းလႃႇၼႆဝႃႈ။ ဢူဝ်ႈ ၼၼ်ႉၶႃႈၼႆႉ မၼ်းမီးပရုထမ်ႇမ သိၼ်ၼၼ်ႉဝႃႈ တႄႉတႄႉဝႃႈၶႃႈလူး ၼႆဝႃႈ ၶုၼ်ႁေႃၶမ်းမီး ၼႃႇ ၼၢင်းမီးၽြႃးလူင်မီး ၵူဝ်မႄႈၼၢင်းမီးၽြႃးၶဝ် ၵူဝ်မႄႈၶုၼ်ႁေႃၶမ်းၶဝ်ၵေႃႈမီးၼၼ်ႉလႄႈ သၽွင်ဢမၢတ်ႈၶဝ်ၵေႃႈမီး ပုရေႃးႁိတ်ႈၶဝ်ၵေႃႈမီး မီးသိၼ်ၵရုထမ်ႇမ သိၼ်ၵရုထမ်ႇမ မၼ်းၵေႃႈ ပွၵ်ႈဝႆႉပဵၼ်သိၼ်ႁဝ်း မိူဝ်ႈလဵဝ်ၼႆႉ မႃးပွင်ႇသိၼ်ႁဝ်းၼႆႉ ၶိုၼ်းၵႂႃႇၼႃႇ။ ၵရုဝႃႈၼႆ ဝႆႉၼၵ်းၼႃပႃးပၢၼ်ၼႆႉ ထမ်ႇမတြႃး ထမ်ႇမတြႃး ဢၵျၢင်ႉၵျၢင်ႉၵမ် ဢၼ်ၼၵ်းၼႃပႃးပၢၼ် တီႈလႆႈၵျၢင်ႉၵမ်တႄႉတႄႉဝႃႈၼၼ်ႉ ၶဝ်ဝႃႈ ၵရုထမ်ႇမ ၵေႃႈပဵၼ်သိၼ်ႁဝ်း ၶိုၼ်းတႄႉၵေႃႈ ၵေႃႈၼႃႇ ၶဝ်ၵျၢင်ႉၵမ်ၼႆႉ မၼ်းၽဵင်ႇလီၼႃႇ ၶွင်တၢင်းမၼ်းလူႉဢိတ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၶဝ်ၶျၢမ်းသႃႇၶႃႈလူးၼႃႇ။ ဢေႃႈ ပဵၼ်ၸိူင်ႉၼၼ်လူး ပေႃးၼၼ် ၸႂ်ၵွပ်ႈပိူဝ်ႈၸၢင်ႈလူး။ ၼင်ႇႁိုဝ်တေလႆႈၵရုထမ်ႇမၼၼ်ႉ တြႃးလီၼၼ်ႉ ႁဝ်းႁၢင်ႈၶိူင်ႈၸၢင်ႉၽုၵ်ႇၼႆႉလႄႈ ဢဝ်ၸၢင်ႉဝႆႉၶိုၼ်းၵႂႃႇဢၢပ်ႈပၼ်မၼ်းၸဝ်ႈႁေ ၶိုၼ်းၵႂႃႇယွၼ်း ႁဵတ်းလၢၼ်းၶမ်းႁေ ၵႂႃႇၵူႈဢဝ် ၵႅမ်ႈဢဝ် ယွၼ်းဢဝ် ၵရုထမ်ႇမၼၼ်ႉ တီႈၶဝ်ၸဝ်ႈမႃး။ ပေႃးၼႆ ႁဝ်းတေၶျၢမ်းသႃႇယဝ်ႉၼႆ ၶႃႈပေႃးလႆႈၵၼ်ၼိုင်ႈၵၼ်ၼႆလႄႈ ႁဵတ်းတႄႉဝႃႈ ႁၢင်ႈၶိူင်ႈၸၢင်ႉၶဝ်သင်ၼႆ ၶိုၼ်းဢဝ်မႃး တီႈတၢင်းလၢၼ်းၶမ်းလူင်လႄႈ တေမႃးယွၼ်းၵရုထမ်ႇမ ၼေႃႈ။ ၶဝ်မႃးႁႅင်းၶိုၼ်ႈမႃးၸူးၼႆႉ ဢူဝ်ႈ ႁဝ်းၶႃႈၵႂႃႇၵေႃႈ ၽိုၼ်ဝၼ်းတူၵ်း မၼ်း ဢၢပ်ႈႁဝ်းၶႃႈၵေႃႈႁူႉ မၼ်းပဵၼ်ၸဝ်ႈလီၶုၼ်ၺၢတ်ႈ ၶုၼ်သွင်ႇဝႆႉယဝ်ႉ ၶႃႈၶိုၼ်းမႃးဢၢပ်ႈပၼ်ၸဝ်ႈၶိုၼ်းယဝ်ႉ ၼႆဝႃႈ။ မၼ်းၵေႃႈႁပ်ႉၶၢမ်ႇၶိုၼ်းၵေႃႈ ၵေႃႈၵမ်းၵေႃႈ ၵေႃႈၼၼ်ႉ ၼင်ႇႁိုဝ်ၽူႈၼႆႉ တူၺ်းၽူႈၶႂ်ႈႁိုဝ်လႃႇ ၼႆဝႃႈ။ ဢေႃႈ ႁဝ်းၶႃႈယိၼ်းဝႃႈ ၸဝ်ႈႁဝ်းၶႃႈပဵၼ်ငဝ်ႈလႄႈ ၵေႃႈပဵၼ်ၵူၼ်းဢယႃႇၸိၼိုင်ႈလႄႈ မီးၵရုထမ်ႇမ တြႃးလီၼႃႇဝႃႈၼႆလႄႈ ႁဝ်းၶႃႈႁဵတ်းလၢၼ်းၶမ်းလႄႈ မႃးယွၼ်းၵႅမ်ႈဢဝ်ၶႃႈယဝ်ႉၼေႃႈ။ ႁဵတ်းလၢၼ်းၶမ်း မႃးယွၼ်းၵႅမ်ႈဢဝ်ၼေႃႈ ၸွမ်းၵေႃႈပၼ်ၶၢႆၶမ်း ပၼ်ႁဝ်းၶၢႆၶမ်း ၵႃႈယႂ်ႇၶုၼ်ႁူဝ်ႁဝ်းၶႃႈ ပၼ်လႆႈၶမ်းမီးၶႃႈၼေႃႈ ႁဵတ်းလၢၼ်းၶမ်းမႃး ၶုၼ်ႁေႃၶမ်းဝႃႈ ၵဝ်ၵျၢင်ႉၵမ်ၵရုထမ်ႇမ ၼင်ႇၼႆၵေႃႈ ၵျၢင်ႉၵမ်တႄႉၵေႃႈဝႃႈ ၵဝ်ၵျၢင်ႉၵမ်တႄႉၼႆဝႃႈ။ ၵိၼ်ၼႃႇ သိၼ်ၵဝ်ၼႆႉၵေႃႈ ထၢင်ႇမၼ်းလူႉၽွင်ႈဝႃႈၼႆဝႃႈ မၼ်းၵေႃႈဢမ်ႇပေႃးၵိၼ်ၼႃႇ ၶွင်မီးတၢၼ်ႇတြႃးဝႆႉဢိူဝ်ႈၼႃႇ မၼ်းပဵၼ်ၸိူင်ႉၶႃႈၼႃႇ။ ပီလႂ်ၼိုင်ႈပွၵ်ႈ ပေႃးလိူၼ် 12 ပိူၼ်ႈႁဵတ်းပွႆးပႃႉတႃႉၽီ ဝႃႈၼႆလႄႈ လႆႈၼိုင်ႈၶူဝ်းၽီလီလီငၢမ်းငၢမ်း ပႃးၵၢင်ႇ ဢဝ်မွၵ်ႇမတ်ႉသႂ်ႇပိုၼ်ၵၢင်ႇလႄႈ ယိုဝ်းၵႂႃႇသီႇၽၢႆႇ လႆႈယူႇၼႂ်းၼမ်ႉၼႂ်းၼွင်ယိုဝ်းၼႆ ၵဝ်ၵႂႃႇယိုဝ်းပွၵ်ႈၼႆႉၽွင်ႈ သၢမ်ပုၼ်ၼၼ်ႉ မၼ်းတူၵ်းၼႆႉ ၵဝ်ႁၼ်ႁူဝ်မၼ်းၵႂႃႇၸပ်းၽွင်ႈ မီးပုၼ်ၼိုင်ႈၼႆႉ တူၵ်းၵႂႃႇၼႂ်းၼမ်ႉမႃး ၵဝ်ထၢင်ႇၼႆႉ ၵႂႃႇၸပ်းသႂ်ႇတႃ မၼ်းၸႂ်ႈမႃးဝႃႈၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ ၸႂ်ၵဝ်ဢမ်ႇလီ တေႃႇထိုင်မိူဝ်ႈလဵဝ်ၼႆဝႃႈၼႃႇ။ တူၺ်းၵူၼ်းၵမ်သိၼ်ၼႆႉ ပိူၼ်ႈဝႃႈၸိူင်ႉၼႆၼႃႇ ႁၼ်ယင်းႁၼ်ၼႆ ယင်းထၢင်ႇဢဝ်ၵူၺ်းဝႃႈ ထၢင်ႇဝႃႈ ၵႂႃႇၸပ်းယင်းပႃး ၵဝ်ထၢင်ႇၼႆႉ ၵွပ်ႈပိူဝ်ႈၼၼ်လႄႈ သိၼ်ၵဝ်ၼႆႉ လူႉပွင်ႇဝႃႈ ဢမ်ႇႁူႉဝႃႈ ၵဝ်ဢမ်ႇၶႂ်ႈပၼ်သူၼႆဝႃႈ မၼ်းဢမ်ႇပေႃးၵိၼ်လၢပ်ႈလီဝႃႈ ပေႃးမူတ်းသႂ်လီၼၼ်ႉၼႃႇ မၼ်းမီးတၼ်ႇတယသင်ႇၵႃႇဝႆႉၼႆႉ ၵႂႃႇယွၼ်းတီႈ ၸဝ်ႈမႄႈတူဝ်လႃႈ ၼႆဝႃႈၼႃႇ၊ ၸဝ်ႈမႄႈတူဝ်မီးသိၼ်ဝႃႈ၊ ၸဝ်ႈမႄႈတူဝ်ၵေႃႈ ၵႂႃႇဝႃႈမၼ်းၽိတ်းတူဝ်ယၢင်ႇ မၼ်းတေမီးသိၼ်ၼႆဝႃႈ။ ၵႂႃႇယွၼ်းတီႈၸဝ်ႈမႄႈတူဝ်လႃႈ ၵေႃႈဢမ်ႇၶႂ်ႈပၼ်။ ပုၼ်ႇၼႃႇ တီႈၼၼ်ႈဝႃႈ မၼ်းပဵၼ်ၶႃႈ ပေႃးဢမ်ႇမီးၸႂ်ၸေႇတၼႃႇ ၶယၢမ်ႈပိူၼ်ႈတၢႆလႄႈ တီႈၶႃႈမၼ်းၸပ်းၵေႃႈယႃႇ မၼ်းမီးဢပျၢတ်ႈၶႃႈ။ ၼႆႉတီႈၸွမ်းၸပ်းယၢင်ႇႁူႉလႄႈ ၸဝ်ႈၶႃႈပၼ်ၶႃႈလႃႈ ႁဝ်းၶႃႈၸူမ်းဢဝ်ၼႆ။ ပေႃးၸိူင်ႉၼၼ်ၵေႃႈ ၸႅမ်ႈဢဝ်လႄႈၼႆ ၶိုဝ်းၶဝ်ၸႅမ်ႈဢဝ်ၼၼ်ႉၼႃႇ။ ၼိုင်ႈ ၼႃႇ ယႃႇပေႁႅမ်ၶႃႈသၢပ်ႇပိူၼ်ႈ၊ သွင် ယႃႇပေလႅၵ်ႈဢဝ်ဢုၵ်ႉၸႃႇၶူဝ်းၶွင်ပိူၼ်ႈ၊ သၢမ် ယႃႇပေၵူတ်ႉၵူႈၵူတ်ႉမေးပိူၼ်ႈၼၼ်ႉၼႃႇ၊ သီႇ ယႃႇပေပႅတ်ႉယမ်ဝႃႈလိင်ႇပိူၼ်ႈ၊ ႁႃႈ ယႃႇပေၵိၼ်လဝ်ႈၵိၼ်ၵိၼ်ၶွင်မဝ်းၼႆ။ ၵေႃႈၶိုဝ်းထမ်ႇမသိၼ်သီႇလၢၼ်ႉ ၶဝ်ၸႅမ်ႈသႂ်ႇၼႂ်းလၢၼ်ႉၶမ်းၶဝ် ၶဝ်ၵေႃႈၸႅမ်ႈဢဝ်။ ၵူၺ်းၼႃႇ ဢၼ်တီႈၶုၼ်ႁေႃၶမ်းၸႂ်ႉၵႂႃႇထၢမ်တီႈမႄႈတူဝ် ၶဝ်ၵေႃႈၵႂႃႇထႅင်ႈတႄႉ ၵႂႃႇယွၼ်းၼၼ်ႉထႅင်ႈ ၶဝ်ယွၼ်းတီႈလဵဝ် ဢမ်ႇပဵၼ်ၸႂ်ဝႃႈ ၶဝ်လူဝ်ႇထၢမ်ၼၼ်ႉၼႃႇ ၵႂႃႇယွၼ်းတီႈမႄႈတူဝ် မႄႈတူဝ်ၵေႃႈ သမ်ႉဝႃႈ ၵဝ်ၵျၢင်ႉၵၼ်သိၼ်တႄႉ ၸႂ်ႈတႄႉၸႂ်ႈယူႇ၊ ၵူၺ်းၼႃႇ ၵဝ်ၵေႃႈမီးတၢၼ်ႇတႄႉ တီႈသိၼ်ၵဝ်ဢိတ်းၼႃႇၼႆဝႃႈ၊ မီးၸိူဝ်ႉၶႃႈၼႆဝႃႈ၊ မီးပွၵ်ႈၼႆႉၼႆဝႃႈ၊ လုၵ်ႈၵဝ်ၼႆႉ မၼ်းမီးသွင်ၵေႃႉလူးၼႆဝႃႈ၊ လုၵ်ႈၸၢႆးလူင်ပဵၼ်ၶုၼ်ႁေႃၶမ်း၊ လုၵ်ႈၸၢႆးဢွၼ်ႇၼၼ်ႉ ပဵၼ်ဢိင်ႇသႄႇၵျၢမ်းမိူင်း။ လုၵ်ႈၸၢႆးၵဝ်ၵေႃႈ မီးသွင်ၵေႃႉ၊ လုၵ်ႈၸၢႆးၵဝ်ၼႆႉ ၶဝ်မႃးၵၼ်ႇတူဝ်ၵဝ် မွၵ်ႇၶမ်းဢေႇ ၼႃႇ ၸၼ်ႉၼမ်ႉသၢၵ်ႈ ၸၼ်ႉပူႇဢေႇ ၸိူဝ်းၼႆႉ မႃးၵၼ်ႇတူဝ်ၵဝ် ၵဝ်ၵေႃႈလႆႈႁပ်ႉဝႆႉ။ ၵဝ်ၵေႃႈသမ်ႉ ဢမ်ႇတၵ်ႉမေႃ ဢမ်ႇတၵ်ႉၼမ်ႉသၢၵ်ႈ ဢမ်ႇတၵ်ႉၸၼ်ႉပူႇ ဢမ်ႇၵေႃႈ ဢမ်ႇသွင်ႇဢၼ်ၸိူဝ်းၼၼ်ႉလႄႈ ၵေႃႈလႆႈ ဢေႃႈ လုၵ်ႈၸၢႆးလူင်ၼႆႉ မၼ်းပဵၼ်မေးၶုၼ်ႁေႃၶမ်း ဢယၢင်ႇယႂ်ႇဝႃႈၼႆ တေဢဝ်မွၵ်ႇၶမ်းၼႆႉ တၼ်းမၼ်းၵေႃႈ လုၵ်ႈၸၢႆးဢွၼ်ႇၼႆႉ မၼ်းပဵၼ် ဢယႃႇမၼ်းယႂ်ႇ မၼ်းၶၢၼ်ၸႂ်သင်လဵဝ်ၼႆ တေဢဝ်ၼမ်ႉသႃႇၸၼ်ႉပူႇပၼ်မၼ်းၵူၺ်းယဝ်ႉ ဝႃႈၼႆလႄႈ ဢဝ်ပၼ်ငိုၼ်းတႄႉ။ ၽူႈဝၢႆးမႃး ၵဝ်ၸဵၼ်းၸႃး ၸိူဝ်းၼႆႉ ဢမ်ႇၸၢင်ႈပုင်ႇလႆႈၼႆ လုၵ်ႈၼႃႈ လုၵ်ႈၼႃႈ ယႃႇပေလူႉၼႃႈ ၼႆဝႃႈ မၼ်းတေၽိတ်းသိၼ်ၵဝ်ဢႃႈ ၵဝ်ၶၢမ်ႇၸွမ်းမၼ်းလႄႈဝႃႈၼႃႇ။ ၸႂ်မၼ်းလီယွၼ်ႉဝႃႈ ၵၢၼ်လုၵ်ႈၼႃႈ လုၵ်ႈၼႃႈ ယႃႇယွၼ်ႉလီ ပိူၼ်ႈဢဝ်ၵူၼ်းလဵၵ်ႉၵူၼ်းယႂ်ႇဝႃႈလီၼႃႇ ၵဝ်ဝႆႉၸႂ်ဝႃႈပဵၼ် မၼ်းမီးဢယႃႇဝႃႈ မီးဢယႃႇဝႃႈၼႆ ၵဝ်လႆႈပၼ်ယွၼ်ႉတီႈၼႆႈ ၵဝ်ထၢင်ႇသိင်ၵဝ် လူႉၽွင်ႈဢဝ်ၼႃႇ ၵဝ်ၵေႃႈလႆႈ ၵဝ်ၶႂ်ႈပၼ်သူၼႃႇ။ မၼ်းပဵၼ်ၶႃႈ ပေႃးပႃးၸႂ်ပႃးၵေႃႉလႄႈ တင်ႈၸႂ်ယဝ်ႉ မၼ်းပဵၼ်ၵၼ်ၼႃႇ ၵေႃႈပၼ်ၶႃႈၼႃႇ ၼႆၵေႃႈပၼ်ထႅင်ႈၼၼ်ႉၵေႃႈၼႃႇ။ ၵူၺ်းၼႃႇ ဢဝ်တီႈၵဝ်ၵေႃႈ မၼ်းဢမ်ႇလီၵိၼ်ၼႃႇ သူၵႂႃႇယွၼ်းတီႈၼၼ်ႈၼႆႉ တီႈယၢမ်းမီးၽြႃးလႃႈ လုၵ်ႈပႂ်ႉလူင်ၵဝ်ၼၼ်ႉၼႆဝႃႈ ၵဝ်ႁၼ်မၼ်းၽိတ်း ႁၼ်မၼ်းမီးသိၼ်ၼၼ်ႉ ၶဝ်ၵႂႃႇတႄႉ သူၵႂႃႇယွၼ်းတီႈၼၢင်းမိၽြႃး ၼၢင်းမိၽြႃးၵေႃႈဝႃႈ ၵဝ်ၵမ်ၸရုထမ်ႇမ သိၼ်ထမ်းလႄႈ ၵမ်လႄႈၵမ်ဝႃႈ ၵဝ်မီးတၼ်ႇတိယ ၸပ်းသိၼ်ၵဝ်ဢိတ်းၵူၺ်းဢေႃႈ ၼႆဝႃႈ မီးတီႈၶႃႈ ၼႆဝႃႈ မီးပွၵ်ႈၼႆႉ မၼ်းသင်ႇထုၵ်ႇဢိတ်းၼႆဝႃႈ ၼႆဝႃႈၼႃႇ။ ၵဝ်ယူႇၽၵ်းတူပွင်ႇ ဝၢၼ်ႇဝၢၼ် ၵူၺ်းၵႂႃႇၼႂ်းဝၢင်းႁေႃပုၼ်ႉ ယၢမ်းမိူဝ်ႈ ၶုၼ်ႁေႃၶမ်းလႄႈ တင်းဢိၼ်ႇသီႇၵျၢမ်ႇမိူင်း ၶဝ်ပီႈၼွင်ႉၼၼ်ႉၵႂႃႇ ၶီႇၸၢင်ႉၵႂႃႇလႄႇဝဵင်းၼႆႉ ပွၵ်ႈမႃး ၵဝ်ႁၢမ်ႈလွမ်တူၺ်းႁၼ်မႅၼ်ႈ သမ်ႉၸဵၼ်းၸႃးမႅၼ်ႈ။ ဢူဝ်ႈ ဢိၼ်ႇသီႇၵျၢမ်ႇမိူင်းၼႆႉၵေႃႈ ပဵၼ်ၼွင်ႉၶုၼ်ႁေႃၶမ်းၵဝ်ႇ လီၽွၼ်းမိတ်ႈသူၺ်ႇမၼ်းဝႆႉယူႇၼႃႇ။ ပေႃးၶုၼ်ႁေႃၶမ်းတၢႆၵႂႃႇၼႆ ယူႇၶိုၼ်းသိုပ်ႇဢဝ်ၵဝ် ဝႃႈၼႆလႄႈ ၵဝ်ၸဵၼ်းၸႃးမႅၼ်ႈတီႈၼႆႈၵႂႃႇ ၼႆဝႃႈ။ ၼႆႉၵဝ်ထၢင်ႇၽိတ်းသိၼ်ၵဝ်ဝႃႈ ၵဝ်ပုၼ်ႈၼႆလႄႈ သူၵႂႃႇယွၼ်းတီႈ ဢိၼ်ႇသီႇၵျၢမ်ႇမိူင်းလႃႈ ၼႆဝႃႈ။ မၼ်းၵေႃႈထၢင်ႇဝႃႈ ၶိၼ်လူႉဝႃႈၼၼ်ၼႃႇ။ ၶဝ်ၵုမ်ႇၼႃႈပဵၼ်ႁႃႉမႃး မၼ်းလူႉၶႃႈ ၵၼ်ၼၼ်ႉၵူၺ်း ႁဝ်းၵေႃႈတႄႉ ၵုၵ်းၸႂ်လႆႈၵၼ်ၼၼ်ႉၵူၺ်း ႁဵတ်းတႄႉၶႃႈ လူႉဝႃႈ ၸိူဝ်းမၼ်းၼႃႇ ပၼ်ၶဝ်ပၼ်ၶဝ်ၼႆ သမ်ႉပၼ်ထႅင်ႈဢေႃႈ သိၼ်ၼၼ်ႉၵေႃႈ တူၺ်းလူး သူဝႃႈ ၵေႃႉမႃးၵူႈပွင်ၼႆႉ ပိူၼ်ႈၵူဝ်ၽိတ်းၼႃႇ သိၼ်ၼႃႇ သၽေႃးၼႃႇ သမ်ႉၵႂႃႇတီႈဢိၼ်ႇသီႇၵျၢမ်ႇမိူင်းၵၼ်ၼႃႇ ဢိၼ်ႇသီႇၵျၢမ်ႇမိူင်း သမ်ႉဝႃႈ မၼ်းမီးတၼ်ႇတိယ တီႈသိၼ်ၵေႃႈ ဢမ်ႇၶႂ်ႈပၼ်ၼႃႇ သိၼ်ၶဝ်ၶႃႈၼႆႉ ၼႆဝႃႈ ၼႆဝႃႈ ၼႃႇ ယင်းပၼ်ၼႆ ၵဝ်မီးတၢင်းၽိတ်းဢိတ်းၼိုင်ႈၼႃႇ ၵဝ်ယူႇၽိတ်းသိၼ်ၼႃႇ ဢမ်ႇႁူႉၼႆဝႃႈ မီးပွင်ၵဝ်ၶီႇလူတ်ႉယႃႈၽႃႉမႃး ၶွၼ်ႉမၼ်း လႄႈတင်းၸိုၵ်းမၼ်း ၵဝ်ဝႆႉၼႂ်းယႃႈၽႃႉ ႁႂ်ႈၶိုၼ်ႈၵႂႃႇႁေႃ သၽေႃးဝႃႈ ပေႃးဢဝ်ၶွၼ်ႉတင်းၸိုၵ်းမၼ်းၼႆႉ ဝႆႉၼႂ်းယႃႈၽႃႉၼႆႉ တေၶိုၼ်းမႃးဝႆးဝႆး ၵူႈၵူၼ်းပႂ်ႉၼၼ်ႉ ဝႃႈၼႆ ၵၢမ်ႇမၼ်းပႂ်ႉတိၵ်းတိၵ်းဝႃႈ ပေႃးဢဝ်ၶွၼ်ႉမၼ်းၼႆႉ တင်းၸိုၵ်းမၼ်း တၢင်ႇဝႆႉႁူဝ်ယႃႈၽႃႉ ဝႃႈၼႆ လႄႈဝႃႈ မႃး ၼႃႇ ၵူႈပွၵ်ႈမိူဝ်းလႃႈ ပေႃးထိုင်မိူဝ်ႈၼၼ်ႉ မိူဝ်ႈၼၼ်ႉ ၵႂႃႇမႃးႁပ်ႉၼႆ ပွင်ႇၸိူင်ႉၼၼ်။ ၵွပ်ႈပိူဝ်ႈၼၼ် ဝၢၼ်ႈတိၼ်ပွၵ်ႈမႃးဝႆးဝႆးၼႆ ၽုၵ်ႇၶိုၼ်ႈၼႃႇ ၼိူဝ်ႁေႃၵမ်း မူၼ်ႈၼၢၼ်းၶိုၼ်ႈလူင်ၵမ်းတူၵ်းဝႃႈ ၶမ်ႈၶမ်ႈလႄႈ ပဵၼ်ပွၵ်ႈ ပဵၼ်ပွၵ်ႈ ၵူၼ်းဢမုထၢၼ်းၼႆႉ ယႃႇထၢၼ်း ၵေႃႈသမ်ႉထၢင်ႇဝႃႈ ၸဝ်ႈၶုၼ်တေမႃးၶိုၼ်းဝႆးဝႆးၼႆ ပႂ်ႉမိူဝ်ႈလႂ်ၵေႃႈမႃး ပႂ်ႉမိူဝ်ႈလႂ်ၵေႃႈမႃး ၸွင်ႇထိုင်မိူင်းပေႃးလႅင်း ပေႃးယၢမ်းၽူၼ်ဝႃႈ ၵေႃႈႁႂ်ႈၽူၼ်မိူင်းလႅင်းမႃး ၸင်ႇမႃး။ ဢေႃႈ ၵဝ်ၼႆႉႁဵတ်းဝႆႉမဵဝ်း သမ်ႉပဵၼ်မဵဝ်းဝႃႈ ၵဝ်ၽိတ်းသိၼ်ဢဝ်ၸႃႉလၢႆၼႆလႄႈ ၵဝ်တၢင်ႇတယႃႉမီးတီႈၼၼ်ႈ ၼႆ ၵွပ်ႈပိူဝ်ႈၼၼ် ၵဝ်ၶႂ်ႈပၼ်သူၼႆဝႃႈ။ ႁဝ်းတင်ႈၸႂ်ႁဵတ်းၶႃႈလူး ၼႆမၼ်းၽိတ်းထၢင်ၵဝ်ၶႃႈ ၼႆၶႃႈဝႃႈၼႃႇ။ ၶဝ်ၵေႃႈၽိူဝ်ႇမႃးလႄႈ ယွၼ်းဢဝ်သိၼ်တီႈမၼ်းထႅင်ႈဢႃႈ။ တူၺ်းလူး ၵၢၼ်မၼ်းၵေႃႈ မၼ်းဝႃႈ မၼ်းဝႃႈ မၼ်းၽိတ်းသိၼ်ၼႆဝႃႈ ၼၼ်ႉၵေႃႈ ၵဝ်ၵေႃႈ သမ်ႉ တီႈၵဝ်ၼႆႉ သိၼ်ၵဝ်ၵေႃႈ ဢမ်ႇပေႃးလီ သူဢဝ်ၵေႃႈဢဝ်ယဝ်ႉ။ ၵူၺ်းၼႃႇ သူၵႂႃႇယွၼ်းထႅင်ႈ ႁႃႉ တီႈၵႂႃႇယွၼ်းထႅင်ႈ တီႈဢၼ် ပုရေႃးႁိတ်ႈဢႃႉ ၼႆဝႃႈ ပုရေႃးႁိတ်ႈ ၵုမ်ႇၼႃးၼႃႇ။ ပုရေႃးႁိတ်ႈ ၵုမ်ႇၼႃးၵေႃႈ ၵဝ်ႁၼ်မၼ်းမီးသိၼ်လီ ၼႆဝႃႈ။ မၼ်းဢမ်ႇႁၼ်ၽိတ်းထၢင်ၼေႃႈ။ ၵမ်းၼႆႉ ၵႂႃႇတႄႉ ၵႂႃႇတီႈပုရေႃးႁိတ်ႈ မၼ်းၵေႃႈၶႂ်ႈထေႃႇတီႈပိူၼ်ႈ ပုရေႃးႁိတ်ႈၵေႃႈၼႃႇ မၼ်းၵေႃႈထၢင်ႇၼႃႇ။ ၸႅင်ႈလႄႈဝႃႈၼၼ်ၼႃႇ သူပိူၼ်ႈၵႂႃႇယွၼ်း သိၼ်ၶဝ်တႄႉ ၵၼ်လဵၵ်ႉၵၼ်တႄႉၵေႃႈ ၵူႈပွၵ်ႈၵေႃႈ ၵဝ်ဢမ်ႇႁၼ်ၽိတ်းထၢင်တႄႉၵေႃႈ ၼႆဝႃႈ။ ၵူၺ်းၼႃႇ ၵဝ်မီးတၢၼ်ႇၸႂ် ၵပ်းမၼ်းဢဝ်မူတ်းလဵဝ်ၼႃႇ ၵဝ်မီးတီႈႁိုဝ်ၼႃႇ ဝႃႈ ပွၵ်ႈၼိုင်ႈ ပိူၼ်ႈမႃးသၢင်ႈယႃႈထႃးမႂ်ႇဝႃႈ ၼႆၼႃႇ။ မိူၼ်ၼင်ႇ ပေႃးပဵၼ်ၵၢပ်ႈမႃးလဵဝ် ပိူၼ်ႈမႃးပၼ် လူတ်ႉပၼ်ၵႃးမႂ်ႇၼၼ်ႉၼႃႇ၊ ပိူၼ်ႈမႃးသၢၵ်ႈၶုၼ်ႁေႃၶမ်း လူတ်ႉယႃႈထႃးမႂ်ႇ၊ ပိူၼ်ႈလႆႈလူတ်ႉယႃႈထႃးမႂ်ႇ မႃးသၢၵ်ႈၶုၼ်ႁေႃၶမ်း။ ၵဝ်ဝႃႈ မီးၸႂ်ဝႃႈ ဢသၢၵ်ႈၵဝ်ၵေႃႈထဝ်ႈ ၵႂႃႇၵႂႃႇမႃးမႃးၵေႃႈႁူႉ ၸၢမ်းၸႂ်ၶုၼ်ႁေႃၶမ်း ဢဝ်ယႃႈထႃးမႂ်ႇၼႆႉ ပၼ်ၵဝ်ၼႆႉ ၶႅမ်ႉဢိူဝ်ႈ ၵဝ်တႃႉၶႂ်ႈလႆႈလႃႈၼႆ ၵဝ်မီးၸႂ်ၸိူင်ႉၼႆ မႅၼ်ႈဢိူဝ်ႈ ၼႆဝႃႈၼႃႇ။ ၶဝ်မႃးသၢၵ်ႈၶုၼ်ႁေႃၶမ်းတႄႉ ၵမ်းၼႆႉ ၶုၼ်ႁေႃၶမ်းၵေႃႈ ပေႃးတၼ်းႁူႉၸႂ်ၵဝ် သမ်ႉတဵၵ်းပၼ်ၵဝ်တႄႉသေ ၼႆဝႃႈ။ ၵဝ်ၵေႃႈတဵၵ်းဝႄႈတီႈၵေႃႈ ဢမ်ႇဝႃႈလႆႈ ၵဝ်ၵေႃႈလႆႈဢဝ်တႄႉ ၼႆဝႃႈ။ မိူၼ်ၼင်ႇ ႁဝ်းၵျၢမ်ႇၼႆႉလႄႈ ဢဝ်ၵွင်ႈပိူၼ်ႈၼၼ်ႉၼႃႇ ၵဝ်ၼႆႉၽိတ်းသိၼ်ၼႃႇ ႁူႉဝႃႈၼႆ ၵဝ်ဢမ်ႇၶႂ်ႈပၼ်သူ ၼႆဝႃႈ သိၼ်ၼႆႉ ၼႆဝႃႈၼႃႇ။ သူႁူႉ ၵူႈပွၵ်ႈ ၵူႈလႂ် သိၼ်ၼႆႉ ယႂ်ႇၵူႈတႃႇၵႃႈၶဝ်ဝႃႈ မီးၸႂ်ၵႃႈၼၼ်ႉၵေႃႈ ယင်းၵူဝ်ၽိတ်းဢႃႈ ၼၼ်ႉၼႃႇ။ ၵူႈဝႃႈၼႆၵေႃႈ ၶွင်မႃးဢၼ်ၼၼ်ႉ ပဵၼ်ၶႃႈ ၵႃႈၼၼ်ႉၵူၺ်းၼႆၼႃႇ။ ၵႃႈၼၼ်ႉၵူၺ်း မၼ်းပဵၼ်ၼႃႇ မီးၸႂ်ဢွၼ်ႇၵူၺ်းၶႃႈလူး မီးၸႂ်ၶႂ်ႈလႆႈၵူၺ်းလႃႈ ဢဝ်တႄႉၼၼ်ႉ မၼ်းပၼ်တႄႉလႄႈ ဢဝ်ၵူၺ်းၶႃႈၼႃႇ မၼ်းပဵၼ်ႁၢင်ႈဝႃႈ ပၼ်ၵေႃႈပၼ်ၼႃႇ သိၼ်ၼႃႇ ဢဝ်ၵေႃႈဢဝ်လႃႈ ၵူၺ်းၼႃႇ သိၼ်ၵေႃႈ ဢမ်ႇပေႃးမူတ်းသႂ်လႃႈ သူၵႂႃႇယွၼ်းတီႈ ဢမၢတ်ႈ ၽၢႆႇၸႅတ်ႈၼႃႈလိၼ်ၼၼ်ႉၼႃႇ ၼၼ်ႉ မႄႈတႆးၼႃႇ ဢမၢတ်ႈၽၢႆႇၸႅတ်ႈၼႃႈလိၼ်မိူင်းၼၼ်ႉၼႃႇ ၼႆဝႃႈ သိၼ်မၼ်းလႆႈမူတ်းသႂ်ၵေႃႈ တူၺ်းၼႆၼေႃႈ ၶေႃသွင်ႇဢၼ်ၸူးတီႈဢမၢတ်ႈတႄႉၶဝ်ၼႆႉ ၵူၺ်းၵႃႈ ၸူးဢမၢတ်ႈၼၼ်ႉၵေႃႈ ဢမ်ႇၶႂ်ႈပၼ်ၸႃႉ ၶဝ်မီးတၢၼ်ႇၵျႃႉၼိူဝ်သိၼ်ၶဝ်ၵေႃႈ သူမႃးယွၼ်းၵေႃႈ ၶဝ်ဢမ်ႇၶႂ်ႈပၼ် ဢၢပ်ႈတေဢမ်ႇမူတ်းသႂ်ဝႆႉၼႆဝႃႈ ယွၼ်းလႄႈ ဢမ်ႇမူတ်းသႂ်ၼႆ မီးပွင်ႇၼႆႉ ၶဝ်ၵေႃႈ ၸႅတ်ႈၵၼ်ၼႃႈပိူၼ်ႈၼႆဝႃႈၼႃႇ။ ၵဝ်ၼႃႈယိပ်းငိုၼ်းမၼ်းၽၢႆႇၼိုင်ႈ ၸိူဝ်းၼၼ်ႉ ၵဝ်ဢမ်ႇယိပ်းငိုၼ်းၽၢႆႇၼိုင်ႈ မတ်ႉၶွၼ်ႉၼႆႉလႄႈ ၵႂႃႇၸႅတ်ႈမႃး ၽိူဝ်ႇထိုင်တီႈ ထုၵ်ႇလီၼဵပ်းမၼ်းမႃး ပဵၼ်ႁူးဝႆႉ သမ်ႉပဵၼ်ႁူးပူၵေႃႈလူဝ်ႇလူဝ်ႇ သၼ်ၵေႃႈလူဝ်ႇလူဝ်ႇၼႆဝႃႈ။ ပေႃးတေဢဝ်ၵႂႃႇတၢင်းၼႆႉ ၶုၼ်ႁေႃၶမ်းမၼ်းတေၼိတ်ႉၼႃႇ၊ ပေႃးတေဢဝ်မႃးတၢင်းၼႆႉ ၸဝ်ႈၼႃးတေၼိတ်ႉၼႃႇ၊ ပေႃးဢမ်ႇမႅၼ်ႈၵၼ်ၼႆ ၸင်ႇတေထုၵ်ႇၵၼ်ၼႆ ၵဝ်ၵေႃႈၼဵပ်းၶဝ်ႈၼႂ်းႁူးၼႃႇ။ ပဵၼ်ပူသင် ႁူဝ်မူတ်းၵရိၵရိဝႃႈၼႆ လူးတၢႆဢဝ်ၵႂႃႇ ၵဝ်ထၢင်ႇၼႆၼၼ်ႉၼႃႇ။ သိၼ်ၵဝ်ၼႆႉ လူးဢဝ်ၵႂႃႇၼႆဝႃႈ၊ ၵဝ်ထၢင်ႇၺႃးႁူးပူဢဝ်ၵႂႃႇၼႆဝႃႈ၊ သိၼ်ၵဝ်ၼႆႉ တေဢမ်ႇလီဢႃႈ၊ သူယႃႇပေထၢၵ်ႈၶႂ်ႈလႆႈလႃႈ သိၼ်တီႈၶဝ်ၼႆဝႃႈ။ မၼ်းပဵၼ်ၼင်ႇၶႃႈၼႆဝႃႈ၊ ၵၼ်ၼၼ်ႉၵေႃႈ ႁဝ်းဝႆႉၸႂ်ၸေႇတၼႃႇ ၶႂ်ႈပိူၼ်ႈတၢႆလႄႈ ႁဵတ်းၵေႃႈဢမ်ႇၸႂ်ႈၶႃႈလူး၊ တၵ်းလူင်းၵႂႃႇၵေႃႈ ဢမ်ႇၸႂ်ႈၶႃႈလူး။ မၼ်းမႃးတူတ်ႇတၵ်ႉသႃႇလႄႈ ပဵၼ်ၵႂႃႇၵေႃႈ တူဝ်မၼ်းပၼ်ၵေႃႈ ပၼ်ၶႃႈလႃႈၼႆဝႃႈ၊ ပၼ်ၶႃႈဝႃႈ ၼၼ်ႉၵေႃႈၼႃႇ မီးတႄႉၵေႃႈ ၼႆႉ ပၼ်ၼႃႇ ၵေႃႈၼႃႇ သိၼ်ၵေႃႈ ဢမ်ႇပေႃးမူတ်းသႂ်လႄႈ သူၵႂႃႇယွၼ်းတီႈယထႃးထဵင်ၼႃႇ ၶႃႈဝႃႈ ၵူၼ်းၶတ်းပေႃးယထႃး တေၶုၼ်ႁေႃၶမ်း ၵႂႃႇယွၼ်းၼႂ်းၼၼ်ႉၼႃႇ ၼႆဝႃႈ။ ၶဝ်ၵႂႃႇတႄႉ ၶိုဝ်းၵႂႃႇယွၼ်းယထႃးထဵင်ဝႃႈ မႃး သိၼ်ၵေႃႈ ဢမ်ႇပေႃးမူတ်းသႂ်ၵေႃႈ ၼႆဝႃႈ မီးတႄႉမီး ၼႆဝႃႈ။ မၼ်းပဵၼ်ၸိူင်ႉၶႃႈၼႆ မီးဝၼ်းတၢင်ႇ ၶုၼ်ႁေႃၶမ်းၵႂႃႇလႄႇ ၶုၼ်ဢူးယိၼ်းမႃး ၽူၼ်တေတူၵ်းလႄႈ ၵဝ်ၵူဝ်ၶုၼ်ႁေႃၶမ်းယၢမ်းၽူၼ် ဝႃႈၼႆ တေဢမ်ႇလီပၼ်ဢသၢၵ်ႈမၼ်းၼၼ်ႉ သမ်ႉလႆႈပၼ်ဢသၢၵ်ႈမႃး ၼႆၼႃႇ။ မိူၼ်ၼင်ႇၼႆ ပေႃးမႃးလႅၼ်ၼၼ်ႉၼႃႇ ၵမ်းၼႆႉ ဝၢႆးမၼ်းမႃး ပေႃးၵေႃႈ ပေႃးထိုင်ၼၼ်ႉၼႆ မႃးၼႆ လႅၼ်ႈတိၵ်းတိၵ်းဝႃႈ ၵႂႃႇၵေႃႈလႅၼ်ႈ မႃးၵေႃႈလႅၼ်ႈ ပေႃးထိုင်တီႈၼၼ်ႈ မၼ်းပွင်ႇၼႃႇလူး။ ၼႆႉ ၵွပ်ႈပိူဝ်ႈတၢင်းၽိတ်းၵဝ်ယဝ်ႉ ၵမ်းဝႃႈ ပွႆႇၶုၼ်ႁေႃၶမ်းယၢမ်းၽူၼ်ၵေႃႈယဝ်ႉ ယၢမ်းၵေႃႈယဝ်ႉ ယႃႇပေပၼ်ဢသၢၵ်ႈမၼ်းၽိတ်း ပေႃးၼႆ မၼ်းတေၵႂႃႇလီလီယူႇ။ ၼႆႉ ပေႃးထိုင်ၼၼ်ႉမႃး တုၵ်ႉၶတႃႇသေႇၼႆႉ ၼႆႉၵေႃႈ ပိူဝ်ႈသိၼ်ၵဝ်လူႉ ၼႆႉၵေႃႈ လႆႈပၼ်ဢသၢၵ်ႈၽိတ်းၼႆၼႃႇ။ ၵွပ်ႈၼႆ သိၼ်ၵဝ်တေဢမ်ႇပေႃးမူတ်းသႂ်ၼႆ ဢမ်ႇၶႂ်ႈပၼ် ပၼ်ၶႃႈလႃႈ ႁဝ်းဝႆႉၸေႇတၼႃႇ ၶႂ်ႈဢသၢၵ်ႈမၼ်းလူႉလႄႈ ႁဵတ်းႁိုဝ်ၵေႃႈ လူႉဢႃႈ သမ်ႉဝႃႈၼႆၵေႃႈၼႃႇ။ ပၼ်ၶႃႈလႃႈၼႆလႄႈ ပၼ်ၵႂႃႇ ပၼ်ၵႂႃႇ။ ၵူၺ်းၼႃႇ သိၼ်ၵဝ်ဢမ်ႇပေႃးမူတ်းသႂ်လီၵေႃႈ ၼႆၼႃႇ ၵႂႃႇယွၼ်းတီႈၸဝ်ႈသထေးလူင်လႃႈၼႆ။ သထေးလူင်မီးၵေႃႉဢၼ်ၵမ်သိၼ် ၵႂႃႇယွၼ်းတီႈသထေးလူင်ဢႃႈ။ သမ်ႉၸႂ်ႉၵႂႃႇတီႈသထေးလူင်ထႅင်ႈ။ သထေးၵေႃႈ သမ်ႉမီးတၢၼ်ႇၵျႃႉၼိူဝ်သိၼ် ၵေႃႈဝႃႈၼၼ်ၵေႃႈ သိၼ်တႄႉၵေႃႈမီး ၵူၺ်းၼႃႇ ၵေႃႈမီးတၢၼ်ႇၵျႃႉဢိတ်းၼိုင်ႈ မီးၸိူင်ႉၼႆ မီးဝၼ်းၵေႃႈ ၵႂႃႇလႄႇတူၺ်းၼႃးၼႆဝႃႈ။ သမ်ႉပဵၼ်ၼႃး ၼႃးၽႂ်တႄႉၵေႃႈ မၼ်းဝႃႈ ၵဝ်ႁၼ်ၵႂႃႇႁၵ်းဢဝ်ၶဝ်ႈမႃး ပုၵ်ႉၼိုင်ႈ မႃးသိၵ်ႇႁူဝ်ၵဝ်လႄႈ မႃးၽုၵ်ႇဝၢႆး မႃးၸဵၼ်းတႃးတူၺ်း ဢူဝ်း ၼႃးၼႆႉ ၶွၼ်ႇမၼ်းယင်းပႆႇလႆႈသၢင်ႈ ၵဝ်ယႂ်ႇၶုၼ်ႁေႃၶမ်း ၵဝ်ၵႂႃႇဝိတ်းဢဝ်မႃးၼႆႉ ၵဝ်ၼႆႉၽိတ်းသိၼ်ယဝ်ႉ ၵဝ်ထၢင်ႇၸိူင်ႉၼၼ် ဢူဝ်း ၼႆဝႃႈၼႃႇ။ ၵႂႃႇဝိတ်းဢဝ်ၶဝ်ႈဢၼ် ႁူင်းသွင်ႁူင်းၼႆႉၵၼ်ဝႃႈ မၼ်းၼႆႉၽူႈမႃး ယင်းၵူဝ်ၽိတ်းသိၼ်ဝႃႈ ပီႈၼွင်ႉသထေးလူင်ဝႃႈၼႃႇ။ မၼ်းၽိတ်းၶႃႈ ပေႃးၵၼ်ၼႆၵေႃႈ ၸႂ်ႈၼႆႉ ႁဝ်းဝႆႉၸႂ်လၵ်းပိူၼ်ႈၼႆလႄႈ ဢဝ်ဢမ်ႇၸႂ်ႈၶႃႈလူး ပၼ်ၵေႃႈပၼ်ၶႃႈလႃႈၼႆ သမ်ႉပၼ်ၵေႃႈ ၼၼ်ႉၵေႃႈ ပၼ်ၵေႃႈဝႃႈ ၼႆလူး ၵူၺ်းၼႃႇ သိၼ်ၵဝ်ၼႆႉ မၼ်းပေႃးၶႂ်ႈမၼ်ႈဢႃႈ ၵႂႃႇယွၼ်းတီႈဢၼ် ဢမၢတ်ႈလူင် ၽၢႆႇတုင် ၶဝ်တၢင်ၶဝ်တိၼ်ၶဝ် ၸိူဝ်းၼၼ်ႉၼႃႇ ၼႆဝႃႈၼႃႇ။ ၽၢႆႇၸၢင်ႈၽၢႆႇတုင် ၵႂႃႇလႄႈၼႆ ၵႂႃႇတႄႉၵမ်းၼႆႉ ၵႂႃႇ ၵႂႃႇဢမၢတ်ႈၵၼ်သမ်ႉဝႃႈ သိၼ်မၼ်းဢမ်ႇမူတ်းသႂ်ဝႃႈ ယင်းလႆႈမူတ်းသႂ်ၶႃႈၼႆ မီးဝၼ်းၼိုင်ႈၼႆႉ ၵႂႃႇတုင်ၵၼ် ၶဝ်ႈၵိူၵ်ႇၶုၼ်ႁေႃၶမ်းၼႂ်းၼႃးဝႃႈၼႆလႃႈ။ မၼ်းလႆႈၵၼ်ၼႃႈယဝ်ႉ လႆႈၵၼ်ၼႃႈယဝ်ႉၼႆ သမ်ႉဢဝ်ၶဝ်ႈ ၵွင်ၶဝ်ႈဢၼ်ၼၼ်ႉ မႃးၵွင်ဝႆႉ ႁဵတ်းဢမၢတ်ႈဢသၢၵ်ႈလႄႈ ဢၢၼ်ႇၼၼ်ႉၼႃႇၼႆႉၼႃႇ ၵူႈပွၵ်ႈၵူႈၸႂ်ႉ ၸိူင်ႉၼၼ်ယူႇလူးၼေႃႈ။ ႁဵတ်းၵွင်ဢွၼ်ႇၵွင်ဢွၼ်ႇဝႆႉၼၼ်ႉၼႃႇ မၼ်းလႆႈၵၼ်ၼၼ်ႉ လႆႈၵၼ်ၼႆႉၼၼ်ႉၼႃႇ ၵွင်ဝႆႉလႃႈ။ ၽိူဝ်ႇထိုင်ၽူၼ်မၼ်းတူၵ်းဢႃႈ ၵမ်းၼၼ်ႉ ၽူၼ်တူၵ်းလႄႈ ၼႅတ်ႈသိမ်းဢႃႈ ၽူၼ်ၼႅတ်ႈသိမ်းမႃး မဵတ်းႁိုဝ်ၼႆ မၼ်းၵေႃႈ ၵႂႃႇဝၵ်ႉဝိဢဝ်ၵွင်ၶဝ်ႈဢၼ်ၸိူဝ်းၼၼ်ႉ မႃးသႂ်ႇၼႂ်းၵွင်ၶဝ်ႈ ၶုၼ်ႁေႃၶမ်းၼႆလႄႈ ပၢႆႈပႅတ်ႈဢႃႈၼႃႇ။ ၽူႈပွၵ်ႈမႃးယူႇၼၼ်ႉ ၵဝ်ၼႆႉၽိတ်းယဝ်ႉလူး။ ၶဝ်ႈၶုၼ်ႁေႃၶမ်း ပဵၼ်ၵွင်လူင် ၶဝ်ႈၵွင်ဢွၼ်ႇၼၼ်ႉ ပဵၼ်ၶဝ်ႈပိူၼ်ႈလူင် ၵဝ်ၵႂႃႇဝၵ်ႉဝိဢဝ်ၶဝ်ႈဢွၼ်ႇၸိူဝ်းၼၼ်ႉ မႃးသႂ်ႇၼႂ်းၵွင်လူင် ၶုၼ်ႁေႃၶမ်းၼႆႉ ၵဝ်ၼႆႉၽိတ်းယဝ်ႉ ဢၼ်ၼႆႉၵဝ်ထၢင်ႇၸိူင်ႉၼၼ်ယူႇၼႆဝႃႈ။ ဢေႃႈ မႃး မၼ်းၽိတ်းၶႃႈ ၵႃႈၼၼ်ႉၵူၺ်း ၵႃႈမႃးထႅင်ႈ ပုၵ်ႇၼႃႈ ယင်းၵေႃႈပၼ်ထႅင်ႈပုၼ်ႉၼႃႇ။ မၼ်းမႃးၽိတ်းၶႃႈ ၵႃႈၼၼ်ႉၵူၺ်း ႁဝ်းတင်ႈၸႂ်လၵ်း ဢမ်ႇၸႂ်ႈၶႃႈလူး ၼႆဝႃႈ။ ပၼ်ၵေႃႈပၼ်ၶႃႈၼႃႇ သမ်ႉပၼ်ထႅင်ႈၵေႃႈ ၼၼ်ႉၵေႃႈၼႃႇ။ ပၢၼ်ၼႆႉ ၵႃႈၼႃႈ ၶိင်ၵေႃႈ ဢမ်ႇပေႃးမူတ်းသႂ်ၵေႃႈ သူၵႂႃႇယွၼ်းတီႈဢၼ် ၵူၼ်းပႂ်ႉၽၵ်းတူလႃႈ ထၢင်ႇဝႃႈထႅင်ႈဢႃႈ။ တၶႃႈၸွင်ႇ ၵူၼ်းပႂ်ႉၽၵ်းတူဝဵင်း ၵႂႃႇယွၼ်းတီႈၵူၼ်းပႂ်ႉၽၵ်းတူၵႂႃႇၼႃႈ ၶိင်မၼ်းမူတ်းသႂ်ဢေႃႈ ၼႆဝႃႈ။ ထိုင်မႃးတီႈၵူၼ်းပႂ်ႉၽၵ်းတူၵေႃႈၼႆ မႃးယွၼ်းၶိင်ၸဝ်ႈၼႆႉ ၸဝ်ႈမီးၶိင်လီၵႂႃႇ ပိူၼ်ႈဝႃႈၼႆဝႃႈ။ ပိူၼ်ႈတေဝႃႈၼၼ် ၵူၺ်းၼႃႇ ၵဝ်သင်ၵၢၼ်ယူႇ ၶိင်ၵဝ်ဢိတ်းၵူၺ်းၼႆဝႃႈ သင်ၵၢၼ်တီႈၶႃႈၼႆဝႃႈ။ မီးဝၼ်း ၵူၼ်းၸၢႆးၵေႃႉၼိုင်ႈ ယိင်းၵေႃႉၵႂႃႇထိုင် ပေႃးတေၶမ်ႈပိူၼ်ႈ ပေႃးတေဢိတ်းၽၵ်းတူ ၸင်ႇႁႃမႃး ၵဝ်ၵေႃႈႁွင်ႉၶႅၼ်ႇ ၽႂ်တေမႃးၵေႃႈ မႃးဝႆးလႆႈ ၵဝ်တေဢိတ်းၽၵ်းတူၼႆ ၶဝ်ၵေႃႈယၢတ်ႇမႃးၼႆဝႃႈ။ ထိုင်ၶဝ်မႃး ၸိူဝ်းၵေႃႈ ဢမ်ႇၸၢင်ႈယူႇ ၶၼ်ႈထၢၼ်ႈၶဝ်ၼႆဝႃႈ။ သူသွင်ၵေႃႉၼႆႉ သူသွင်ၵေႃႉၽူဝ်မေးၼႆႉ ၵႂႃႇပျေႃႇၵႂႃႇမူၼ်ႈ ပေႃးၼႆ ထိုင်တၢင်းဝၼ်းၼႆႉ ပေႃးတေၶမ်ႈပူၼ်ႉ ပေႃးတေဢိတ်းၽၵ်းတူ ၸင်ႇႁႃမႃး သူၼႆႉၼႃႇ ပေႁဵတ်းၸႃႉ ၶဝ်ၵေႃႈဢုတ်ႉၵႂႃႇလႄႈယဝ်ႉ ၼႆ ၸွင်ႇၶႃႈၶဝ်ၼႆဝႃႈ။ ၵမ်းၼၼ်ႉ ၵူၼ်းၸၢႆးၵေႃႉၼၼ်ႉ ၶၢမ်ႇၼႆလႄႈ ဢူဝ်း တၶႃႈၸွင်ႇ တၶႃႈမူႇၶႃႈ ၼႆႉမၼ်းဢမ်ႇၸႂ်ႈမေးၶႃႈ ၵေႃႈလႆႈပဵၼ်ၼွင်ႉယိင်းၶႃႈၼႆ ၼႆဝႃႈၼႃႇ။ ၵမ်းၼၼ်ႉ တူၵ်းၸႂ်ဝႃႈ ဢဝ်လူး ၵဝ်ၼႆႉလႆႈမႃးဝႃႈ ၽၢၼ်ႇပဵၼ်ၼၢင်းပိူၼ်ႈၼႆ ၵဝ်ၽိတ်းယဝ်ႉ ဝႃႈၼႆ သမ်ႉဝႃႈ ၶိုၼ်းၽိတ်းယဝ်ႉဝႃႈ ၵမ်းၼၼ်ႉ သမ်ႉဝႃႈ ၵွပ်ႈပိူဝ်ႈၸိူင်ႉၼႆ ၶိုၼ်းၵဝ်ၶႃႈၼႆႉ ဢမ်ႇပေႃးမၼ်ႈၼႄႇ ၼႆဝႃႈ ၵဝ်ၶႃႈမီးတၼ်ႇတေယႃႉ ၼႆဝႃႈ ၵႂႃႇယွၼ်းတီႈပီႈတၢင်းသႃႇလႃႈ သမ်ႉဝႃႈထႅင်ႈ ၵမ်းၼၼ်ႉၼႃႇ ပီႈတၢင်းသႃႇမီးၵေႃႉဝႃႈ ၸႂ်ႈယွၼ်းတီႈပီႈတၢင်းသႃႇ ပၼ်ၵေႃႈမၼ်းပၼ်ယူႇ သမ်ႉၸႂ်ႈယွၼ်းတီႈပီႈတၢင်းသႃႇထႅင်ႈ ပီႈတၢင်းသႃႇၼႆႉ ၶိုၼ်းမၼ်းမၼ်ႈၼႆ ၼႆဝႃႈ ၵႂႃႇတႄႉ ၶဝ်ၵႂႃႇၸူးပီႈတၢင်းသႃႇလႄႈ တၶႃႈမူႇလၢၼ်ႇမႃးဝႃႈ ႁႂ်ႈမႃးယွၼ်းၶိုၼ်းတီႈ ၼၢင်းပီႈတၢင်းသႃႇၼႆႉဝႃႈ ဝႃႈၼၼ်ၼႃႇ။ ၶိုၼ်းတႄႉ ၵဝ်ၶႃႈမီးယူႇ တင်းမီးတႄႉ ၵဝ်ၶႃႈမီးတၼ်ႇတေဢၼ်ၼိုင်ႈ ၶိုၼ်းဢိတ်းၵူၺ်းၼႆဝႃႈ မီးၸိူင်ႉႁိုဝ်ၼႆ ဢေႃႈ မီးပွင်ႇၶႃႈၼႆဝႃႈ မီးၵူၼ်းၵေႃႉၼိုင်ႈ ၵူၼ်းမၢင်ၵေႃႉ မႃးပၼ်ငိုၼ်းၵဝ်ၶႃႈႁဵင်ၼႆလႄႈ ဝႃႈတေမႃးမူၼ်ႈပျေႃႇၸွမ်းၵဝ်ၶႃႈ ဝႃႈၼႆ ပၼ်ၵႂႃႇ။ ၵဝ်ၶႃႈၵေႃႈ ပႂ်ႉပႂ်ႉ ပေႃးလႆႈပဵၼ် 3 ပီၼႆႉ ဢမ်ႇမႃးၶႃႈလူး ၼႆဝႃႈၼႃႇ။ ၵဝ်ၶႃႈၵေႃႈ ဢမ်ႇႁတ်း ႁပ်ႉငိုၼ်းၽႂ်ၸႃႉ ၽႂ်မႃးပၼ်ထႅင်ႈ လၢႆပၢၵ်ႇလၢႆႁဵင်ၵေႃႈ ဢမ်ႇႁပ်ႉလႄႈ ပွၵ်ႈတႃႇပူႇဢၼ်ၼႆႉၵေႃႈ ပေႃးဢမ်ႇႁတ်းႁပ်ႉၶႃႈယဝ်ႉ ၼႆဝႃႈၼႃႇ။ ပူႇၵေႃႈ ဢမ်ႇလႆႈဢိုပ်းၵႃႈတီႈပိူၼ်ႈဝႃႈ ဢမ်ႇထၢင်ႇဝႃႈႁင်ဢႃႈ မၼ်းဢမ်ႇႁတ်းႁပ်ႉဝႃႈ ၵူဝ်ၽိတ်းသိၼ်ဢႃႈ။ ပေႃးႁပ်ႉၵေႃႉဢၼ်တၢင်းဝႆႉၼႆ ၵၢၼ်ပီႈၼီႈၵေႃႈ ဢၼ်တၢင်းၼႆႉ ဢမ်ႇႁတ်းႁပ်ႉၵမ်းလိုၼ်းၼႆၼႃႇ ထုင်းတၢမ်ႇ ပီႈတၢင်းသႃႇၼႆႉၼႃႇ ၽိတ်းသိၼ်ဢႃႈ ဝႃႈၸိူင်ႉၼၼ်။ ပီႈတၢင်းသႃႇၵေႃႈ ယင်းမီးသိၼ်မိူၼ်ၵၼ် တၵႃႇၵေႃႈဝႃႈ ပေႃးပိူၼ်ႈၶႂ်ႈၵမ်ၼႃႇ ပေႃးႁဵတ်းၼၼ် ဢမ်ႇၽိတ်းဝႃႈ။ ပေႃးႁပ်ႉၵေႃႉဢၼ်တၢင်းႁႂ်ႈ မၼ်းၵဵဝ်ႇၸွမ်းဢၼ်တၢင်းႁႂ်ႈ ပေႃးမၼ်းပီႈယဝ်ႉ ၸင်ႇၵွႆႈႁပ်ႉၵေႃႉၵမ်းလိုၼ်းၼႆ ဢမ်ႇၽိတ်းသိၼ်ဝႃႈ။ ပေႃးႁပ်ႉၵေႃႉဢၼ်တၢင်း သမ်ႉၵႂႃႇ မၼ်းၵဵဝ်ႇၸွမ်းၵေႃႉၵမ်းလိုၼ်း ပေႃးၼႆ ၽိတ်းသိၼ်ဝႃႈ။ ပေႃးၵေႃႉၸိူင်ႉၼၼ် ႁပ်ႉဝႆႉၵေႃႉဢၼ်တၢင်းႁဵင်ၼႆႉ ပႂ်ႉ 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 ပႂ်ႉၼႆၼႃႇ 3 ပီဢမ်ႇမႃးဝႃႈ။ မၼ်းၵေႃႈဢမ်ႇႁတ်းႁပ်ႉၽႂ် တႃႇပူႇၵၢၼ်ယိင်းၵေႃႈ ဢမ်ႇႁတ်းႁပ်ႉ။ ၵေႃႈၼႆ မၼ်းတုၵ်ႉၶၶၢၼ်ၸႂ်ၼႆလႄႈ တၼ်းၼႆႉၵေႃႈ ၸူးတြႃးတူႇၵျီး သုင်းၽႅတ်ႈပၼ်ဝႃႈ။ ၸဝ်ႈတြႃးတူႇၵျီးၶဝ် သုင်းၽႅတ်ႈပၼ်ၶႃႈ ၵမ်းၸိူင်ႉၼၼ်ၸိူင်ႉၼႆၼႃႇ။ တြႃးတူႇၵျီးဝႃႈ သုင်းၽႅတ်ႈပၼ်ဢႃႈ ၸႅတ်ႈၶျေးတူၺ်းလႄႈ မၼ်းပူၼ်ႉတီႈၼႃႇ ပဵၼ် 3 ပီမႃး ၸိူင်ႉၼႆ ဢဝ်ပိူၼ်ႈဢိုပ်းပိူၼ်ႈတၢႆတူၺ်းၼႆ ၼႆဝႃႈ။ တၢင်းဢဝ်ႁဝ်းသုင်းၽႅတ်ႈၼႆႉၵႂႃႇႁပ်ႉဝႃႈ မၼ်းပဵၼ်ၼၼ် ဝႃႈမီးၵၢၼ်မႃး ႁဝ်းတေဢဝ်တႃႇဝုၼ်ႇမၼ်းၼၼ်ႉၵႂႃႇ ပေႃးမၼ်းမႃးဝႃႈမႃးၼႃႇ။ ႁပ်ႉလႃႈ ဝႃႈၼႆ ပၼ်ဢမိင်ႉမႃး သုင်းၽႅတ်ႈမႃးလူး။ ၵမ်းၼႆႉ မၼ်းၵေႃႈ လူင်းတီႈလုမ်းသုင်းၽႅတ်ႈၼႆႉမႃးၼႃႇ။ သမ်ႉမီးဢၼ်လႂ် မီးၵူၼ်းမႂ်ႇၵေႃႉၼိုင်ႈဝႃႈ ၵမ်းၼႆႉ ပေႃႇလူင်းမႃးၼႆလႄႈ တေမႃးယွၼ်းပျေႃႇၸွမ်းမၼ်းၼႆ မႃးပၼ်ႁဵင် ထုၵ်ႇငိုၼ်းဢွၵ်ႇမႃး မၼ်းၵေႃႈယိုၼ်ႈမိုဝ်းၵႂႃႇ ၵၼ်တီႈဢဝ်ၵၼ်ၼၼ်ႉၼႃႇ ၵၼ်တီႈပၼ်ၵၼ်ၼႃႇ။ ၵေႃႉၵဝ်ႇၵေႃႈ ပၼ်ဝႆႉ 3 ပီ ပုတ်းၽတ်းမႃးသွင်လၢင်းၵမ်းလဵဝ်ဢႃႈၼႃႇ။ ပုတ်းၽတ်းမႃးသွင်လၢင်းလႄႈ ဢဝ်တူၵ်းၸႂ်လႄႈ ၶိုၼ်းယိုတ်းမိုဝ်းၵႂႃႇလႄႈဝႃႈ ဢဝ်ဝႃႈႁဵင်ၼၼ်ႉ။ ပေႃးမႃးလႃႈၼႆဝႃႈ ဢၼ်ၵေႃႉပၼ်ဝႆႉတင်း 3 ပီၼၼ်ႉၼႆဝႃႈ ဢဝ်ပေႃးၸိူင်ႉၼၼ်ၼႆဝႃႈ။ ၵွပ်ႈပိူဝ်ႈမၼ်းဢဝ်ၸိူင်ႉၼၼ်လႄႈၼႃႇ ၵေႃႉမႃးၵမ်းလိုၼ်းၼႆႉ လၵ်းတႄႉမၼ်းၸႂ်ႈပိူၼ်ႈၼႆႉ ၽႂ်ပဵၼ်ၶုၼ်သၵ်ႉၵျႃး မႃးၸၢမ်းသိၼ်မၼ်းဝႃႈ ဝိၼ်ၶိုၼ်ႈၼိူဝ်ၵၢင်ႁၢဝ် ၵေႃႈၶုၼ်ၵေႃႈ ၸၢမ်းပဵၼ်ၵျႃႉ ပဵၼ်ၶုၼ်သၵ်ႉၵျႃးလႄႈဝႃႈ ၵဝ်ၼႆႉ ဢမ်ႇၸႂ်ႈပိူၼ်ႈလႄႈၽႂ် ဢၼ်မႃးပၼ်ဝႆႉ 3 ပီ ပဵၼ်ၵဝ်ယဝ်ႉ၊ ၵဝ်ပဵၼ်ၶုၼ်သၵ်ႉၵျႃး ၵဝ်မႃးၸၢမ်းသိၼ်ပီႈတၢင်းသႃႇယဝ်ႉ ၼႆဝႃႈ။ ၼႂ်းလေႃးၵၼႆႉ ပေႃးၶႂ်ႈၵမ်သိၼ်မၼ်းၼႆ ၵမ်ၸိူင်ႉပီႈတၢင်းသႃႇၼႆလႃႈ မၼ်းမၼ်ႈလိူဝ်ပိူၼ်ႈၼႃႇၼေႃႈၼႃႇ။ ပီႈတၢင်းသႃႇၼႆႉ မၼ်ႈလိူဝ်ပိူၼ်ႈၼႃႇဝႃႈ။ ပေႃးဢဝ်သိၼ်ပီႈတၢင်းသႃႇၼႆလႃႈ မၼ်းမၼ်ႈလိူဝ်ပိူၼ်ႈၼႃႇ မၼ်းၼႆ ဝႃႈၼႆသေလႃႈ မၼ်းပေႃးဢမ်ႇၶၢမ်ႇႁဵတ်းၽိတ်းႁဵတ်းပိူင်ႈၼႆဝႃႈ။ ၵွပ်ႈပိူဝ်ႈၼၼ် မၼ်းမီးၵုၼ်ႇၵျေးၸူး မီးသိၼ်မီးထမ်းၼၼ်ႉလႄႈ ဢဝ်ၽူၼ်ယတၼႃႇၸဵတ်းပႃး ၸူးပၼ်ၼႂ်းႁိူၼ်းမၼ်းၼႆၵွၼ်ႇဝႃႈၼႃႇ။ ၼႆ ၵွပ်ႈပိူဝ်ႈၼၼ်လႄႈ ထိုင်မၼ်းဢဝ်ၽူၼ်တူၵ်းပၼ်ဢဝ်သင်ဢဝ်ၼႆၵေႃႈ ၵဝ်ၶႃႈၵေႃႈလႆႈၶျၢမ်းသႃႇ။ ၵူၺ်းၼႃႇ ၵဝ်ၶႃႈမီးတၼ်ႇတယႃႉ တီႈဢၼ်ယိုၼ်ႈမိုဝ်းႁႃႁပ်ႉဢဝ်ဢုၵ်ႉၸႃႇပိူၼ်ႈၼၼ်ႉဢေႃႈ ၵေႃႉၵမ်းလိုၼ်းၼၼ်ႉဢေႃႈၼႆ ၵဝ်ၶႃႈဢမ်ႇတၼ်းႁပ်ႉၵူၺ်း ၵဝ်ဝႃႈၼႆ ဝႃႈၼၼ်ဝႃႈၼႃႇ။ ၶဝ်ဝႃႈ ဢူဝ်ႈ မၼ်းပဵၼ်ၼင်ႇ ၼၢင်းဢိူၺ်း ၼႆဝႃႈ ႁဝ်းဢဝ်တီႈယၢမ်းပႃးၸႂ် ႁဝ်းယိုၼ်ႈမိုဝ်းၵႂႃႇၵေႃႈ ဢမ်ႇတၼ်းလႆႈ ဝႃႈမၼ်းၽိတ်းတၢင်းပၼ်ၵေႃႈ ပၼ်လႃႈ ၽႂ်လႃႈ ၵႆႉပၼ်သိၼ်ဢႃႈ။ ၶဝ်ၵေႃႈတႅမ်ႈဢဝ်တီႈၼၼ်ႈထႅင်ႈ သိၼ်ၼၼ်ႉလႆႈၵႂႃႇၼမ်မႃးဝႃႈ တႅမ်ႈသေၼႂ်းလၢၼ်ႉၶမ်းလူင်လႄႈ ၵႂႃႇၵုင်ႇၵျေးၸူး ၼႂ်းဝၢၼ်ႈၼႂ်းမိူင်းၼၼ်ႉၼႃႇ ယွင်ႈဢၢမ်းလႄႈ ပွၵ်ႈမိူဝ်းတႄႉ ၽိူဝ်ႇပွၵ်ႈမိူဝ်းၼႃႇ မိူဝ်းသၢပ်ႇၵၼ် ၶုၼ်ႁေႃၶမ်း ၶုၼ်ႁေႃၶမ်းပဵၼ်ငဝ်ႈႁေလႄႈ ဢမၢတ်ႈၶဝ် ၵူၼ်းမိူင်းၶဝ် ၼိၸႃးၶဝ် ၸႃႉၵႂႃႇ ၽွမ်ႉႁၼ်ၵျၢင်ႉၵမ်ၸွမ်းၼႆႉ ၵၼ်ဢုတ်ႉထမႃႉ သိၼ်ၼၼ်ႉ။ ၽူႈၶဝ်ၵေႃႈ မၼ်းၵျၢင်ႉတၢမ်ဝႃႈၼႆ ၽူၼ်ၵေႃႈတူၵ်းပၼ်ၼၼ်ႉလႄႈ ၵမ်းၼႆႉ ၼႂ်းမိူင်းၶဝ် ၽူႈၽူၼ်တူၵ်းပၼ်ၼႆၵေႃႈ လႆႈၵတ်းယဵၼ်ၶျၢမ်းသႃႇၵႂႃႇတင်းမိူင်းဝႃႈ တူၺ်းလူး လႆႈၵတ်းယဵၼ်ၶျၢမ်းသႃႇၵႂႃႇ။ ၵၢပ်ႈလူင်သၢမ်ပႃးၼႆႉ ႁၢႆၵႂႃႇ လႆႈပူၼ်ႉတုၵ်ႉထုင်ႉသုၵ်းၵႂႃႇၼႃႇ။ ႁႃႉ ၵွပ်ႈပိူဝ်ႈၼၼ်လႄႈ လႆႈႁွင်ႉဝႃႈ ၶရုထမ်ႇမ သိၼ်ထမ်း ပေႃးၶႂ်ႈလွတ်ႈၵၢပ်ႈသၢမ်ပႃးၼႆႉ လူဝ်ႇၵျၢင်ႉၵမ်သိၼ်သီႇလႁႃႈပႃး၊ ၶရုထမ်ႇမ ပဵၼ်သိၼ်ႁႃႈပႃး။ ပေႃးၽႂ်ၵျၢင်ႉၵမ်သိၼ်သီႇလႁႃႈပႃးမၼ်ႈၼႆ မၼ်းလွတ်ႈၵၢပ်ႈသၢမ်ပႃးငၢႆႈ။ မၢင်ၵေႃႉၶႂ်ႈသူးတွင်းလွတ်ႈၵၢပ်ႈသၢမ်ပႃးဢေႃႈ၊ ဢပႄႇသီႇၽုင်ႇၵေႃႈၶႂ်ႈလွတ်ႈ၊ ၵၢပ်ႈလူင်သၢမ်ပႃးၵေႃႈၶႂ်ႈလွတ်ႈ၊ ဢၼ်ၼၼ်ႉၵေႃႈၶႂ်ႈလွတ်ႈ၊ ဢၼ်ၼႆႉၵေႃႈၶႂ်ႈလွတ်ႈ။ တူဝ်ၵေႃႈဢမ်ႇၸွင်ႈၶိင်း ၸႂ်ၵေႃႈဢမ်ႇၸွင်ႈၶိင်း သူပ်းၵေႃႈဢမ်ႇၸွင်ႈၶိင်း လၢတ်ႈလူင်ႁဵတ်းလူင်ၵႂႃႇၵူႈမဵဝ်းၼႆႉ မၼ်းတေၵႂႃႇလွတ်ႈလႆႈၼၼ်ႉၼေႃႈ။ လူဝ်ႇၸွင်ႈၶိင်းဝႃႈ သူပ်းတူဝ်ၸႂ်သၢမ်ပႃး လူဝ်ႇမီးသိၼ်ဝႃႈ ၵေႃႈၸိူင်ႉၼၼ်လႄႈ လႆႈလွတ်ႈၵၢပ်ႈသၢမ်ပႃး လႆႈၶိုၼ်ႈယႂ်ႇမႂ်ႇသုင်ၼႆႉ။ ၸိူင်ႉၶုၼ်ႁေႃၶမ်း တမိၼ်ႇၸယႃႉ ၵေႃးလပျႃႉၸိူင်ႉၼၼ် မႃးပဵၼ်ၽြႃးပဵၼ်ၸဝ်ႈၼႆႉၼႃႇ၊ မႄႈၵေႃႈမႃးပဵၼ်ၼၢင်းယသေႃးထရႃႇၸိူင်ႉၼၼ်ၼႃႇ၊ ပေႃႈမႄႈၵေႃႈမႃးပဵၼ်ႁေႃၶမ်း တုၵ်ႉၵျေႃးတၼ မႁႃႇမႃႇယႃႇ ၸိူင်ႉၼၼ်ၼႃႇ။ ဢၼ်တပႄးမၼ်း ဢမၢတ်ႈမၼ်း ၸႃႉၵႂႃႇၸိူင်ႉၼၼ်ၵေႃႈ မႃးပဵၼ်တပႄးမိူဝ်ႈလဵဝ်ၼႆႉၼႃႇ၊ ၸဝ်ႈမွၵ်ႉၵလၢၼ်ႇၶဝ် သႃႇရိပုတ်ႉတရႃႇၶဝ် ၵတ်ႉသပၶဝ် ပဵၼ်ၸိူင်ႉၼႆႁဵတ်းလႄႈ လႆႈပူၼ်ႉတုၵ်ႉထိုင်သုၵ်းၵႂႃႇၼႆဝႃႇ ဢူႈၵူႈၵေႃႉၼႃႇ။ ၵွပ်ႈပိူဝ်ႈၸိူင်ႉၼႆ သူယၢၼ်တင်းလၢႆဝႃႈၼႃႇ သူလွၵ်ႇၵေႃႉမိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်သိၼ်ထမ်းပဵၼ်ယႂ်ႇၵၼ်ၼၼ်ႉဢေႃႈၼႃႇ။ ၽူႈတီႈၽိတ်းယႂ်ႇၽိတ်းၼမ်ႁၢင်ႈ ပိူၼ်ႈယင်းၵူဝ်ယင်းႁႄလႄႈ ယင်းသေလၢႆသိၼ်ထမ်းယူႇၼႆ လႆႈၺႃးၵဝ်ၽြႃးလႄႈ မႃးၶဝ်ႈထမ်းသႃႇသၼႃႇ သမ်ႉၵႂႃႇႁႃႁႅမ်ပိူၼ်ႈယူႇၼႆ လႆႈမီးဢၵျူဝ်းသင်လႄႈ ႁေႃးပၼ်တြႃးလႄႈ ရႁၢၼ်းတင်းလၢႆၶဝ် ပေႃးမၼ်းလႆႈတြႃးၵႂႃႇၼႆ ၼႂ်းၵရုထမ်ႇမၸၼ်ႉၼၼ်ႉၼႃႇ ပေႃးမၼ်းလႆႈတြႃးၵႂႃႇ လႆႈပဵၼ်သေႃးတႃႇပၼ်ႇၵေႃႈမီး သၵတႃႇပၼ်ႇ ဢၼႃႇၵၢမ်ႇ ရႁၼ်းတႃႇၵေႃႈမီးဝႃႈ။ ၵွပ်ႈပိူဝ်ႈၼၼ် တၵႃႇၶဝ်လူး ၸွင်ႇၸဵၼ်းၸၢမ်းယၢၼ်ၼႆႉ ၵေႃႈ ၵဝ်ၼႆႉၽိတ်းသိၼ်ဢၼ်ၼၼ်ႉယဝ်ႉယူဝ်ႉ၊ ၵဝ်ၼႆႉၽိတ်းသိၼ်ဢၼ်ၼၼ်ႉယူဝ်ႉလႄႈ ၶုၼ်ၸဝ်ႈထၢင်ႇၼႆႉ မီးၽႂ်ၸဵၼ်းၸႃးၵၼ်ၼႃႇၼႃႇ။ ၵမ်ၵေႃႈၵမ်ယူႇၸိူင်ႉၼၼ်လႃႈ၊ ၶၢမ်ႇၵေႃႈၶၢမ်ႇယူႇၸိူင်ႉၼၼ်လႃႈ၊ ၽိတ်းၵေႃႈၽိတ်းယူႇၸိူင်ႉၼၼ်လႃႈ၊ ၽႂ်ဢမ်ႇၸဵၼ်းၸႃးမႅၼ်ႈၼႃႇ။ ၵူဢမ်ႇႁႄႉ ဢမ်ႇမီးတၼ်ႇတိယႃႉ ဢမ်ႇမီးတီႈထၢင်ႇတႃႇလူင်းမႃးတူၺ်းၼႆႉ။ ပေႃးပဵၼ်ၸိူင်ႉၼၼ် ပိူၼ်ႈႁွင်ႉဝႃႈ ဢဝ်သိၼ်ပဵၼ်ယႂ်ႇဢႃႈ၊ ၼၼ်ႉၶႃႈ ဢွၵ်ႇမႃးထႅင်ႈဢပျၢၼ်ႇၼႃႇ။ ၵူၼ်းဢဝ်သိၼ်ပဵၼ်ယႂ်ႇ ဢမ်ႇၸႂ်ႈၼႆဝႃႇ။ ပေႃးဢဝ်သိၼ်ပဵၼ်ယႂ်ႇၼႆ ပိူၼ်ႈတေလႆႈၵယုၸဝ်ႈၵူႈဝၼ်း၊ ၸိူင်ႉဢဝ်ၼႃႈဢဝ်တႃပဵၼ်ယႂ်ႇၼၼ်ႉၼႃႇ။ ၼႃႈတႃၼႆႉ ဢဝ်မၼ်းဢယေးယႂ်ႇဢေႃႈ ဝႃႈၼႆ သမ်ႉပေႃးတူၺ်းယူႇၵူႈဝၼ်းၼႃႇ။ မႄႈလုၵ်ႈမႄႈတႃ တီႈလႂ်မၼ်းၵူႈမၼ်းဝူၺ်း မႄႈသုၵ်ႈမႄႈပွတ်ႇ မႄႈၸဵတ်ႉမႄႈထူ ၸိူင်ႉၼၼ် ၼင်ႇႁိုဝ်မၼ်းတေၶႅမ်ႉ မႄႈလုၵ်ႈမႄႈတႃ မိူၼ်ၸိူင်ႉၼၼ်ၼႃႇ။ သိၼ်ထမ်းႁဝ်းၵေႃႈ ၼင်ႇႁိုဝ်မၼ်းတေၶႅမ်ႉလႄႈ မႄႈၵျၢင်ႉမႄႈၵမ် မႄႈဢူၵ်းမႄႈၶုၵ်း ၸႂ်လႆႈၶႂ်ႈၸႂ်ထူပ်း ဢၼ်လီၼၼ်ႉဢဝ်ပႅတ်ႈ ဢၼ်လီၼၼ်ႉဢဝ်သႂ်ႇ ပေႃးၼႆ ၸင်ႇလႆႈဝႃႈ ဢဝ်သိၼ်ပဵၼ်ယႂ်ႇဢႃႈၼႃႇ။ ပေႃးတၵႃႇၶဝ်ၶႂ်ႈႁဵၼ်းဢဝ် သူလွၵ်ႇၵွၼ်းၵူႈၵေႃႉၵေႃႈ လူဝ်ႇႁဵတ်းၼၼ်လႄႈ ႁဝ်းၵျၢင်ႉၵမ်ဢူႈ ၸိုင်ၸဝ်ႈၵႆႉဝႃႈ ၶၢမ်ႇသိၼ်ၵေႃႈ ပွၵ်ႈပွင်ဢၢၼ်ႇလႆႈ ပၼ်သိၼ်ၵေႃႈ ပွၵ်ႈပွင်ဢၢၼ်ႇလႆႈ ၵျၢင်ႉၵမ်ယဝ်ႉၼႆ ၼႂ်းၵႃႈသိၼ်ႁဝ်းၼၼ်ႉ ၽိတ်းမႅၼ်ႈႁိုဝ် ဢမ်ႇၽိတ်းမႅၼ်ႈႁိုဝ်ၵေႃႈ ဢမ်ႇၸဵၼ်းၸႃးမၼ်းၼႆပွၵ်ႈ ၵိုတ်းသမ်ႉၽိတ်းမႅၼ်ႈၵေႃႈ ဢမ်ႇၸႂ်လဵၵ်ႉ ဢမ်ႇမီးသင်ၵႃႇယုမၼ်းႁိုဝ်မၼ်း ဢမ်ႇသေလၢႆမၼ်း ၼႃႇ။ ပေႃးၼၼ်ယူႇၵေႃႈ ၼႆလႄႈဝႃႈ ၶၢမ်ႇပိုၼ်ႉၶၢမ်ႇပႅတ်ႈ ဝႃႈၶၢမ်ႇပႅတ်ႈလွၵ်ႇပႅတ်ႈလၢႆ ဢၵျူဝ်းဢမ်ႇပေႃးၼမ်ၼႃႇ။ ပေႃးၶႂ်ႈဢၵျူဝ်းၼမ်ၼႆ ၵျၢင်ႉၵမ်ဢဝ်လီလီ ဢူဝ်ႈ မဵဝ်းၼႆႉၵေႃႈ ၽိတ်းမႅၼ်ႈၼႃႇ ၽိတ်းမႅၼ်ႈၼႃႇ၊ ဢၼ်ၽိတ်းမႅၼ်ႈၼၼ်ႉၼႃႇ မၼ်းတေၽိတ်းမႅၼ်ႈထႅင်ႈ၊ ဢၼ်ၽိတ်းမႅၼ်ႈၼၼ်ႉၵေႃႈ ၶႅၼ်းၼင်ႇမၼ်းတေမူတ်းသႂ်ၼႆ လူဝ်ႇဝႆႉၸႂ်ၸိူင်ႉၼၼ်ၼႆ သင်ႇသင်ႇၸဵၼ်းၸႃး လႆႈႁွင်ႉဝႃႈ သီႇလႃႇၼုသတိ ၼၼ်ႉၼႃႇ။ ပုတ်ႉထႃႇၼုသတိၼႆႉ ၶုၵ်းၸႂ်ၽြႃးလူးၼေႃႈ၊ ထမ်ႇမႃႇၼုသတိ ၶုၵ်းၸႂ်တြႃး၊ သင်ႇၶႃႇၼုသတိ ၶုၵ်းၸႂ်သင်ႇၶႃႇ၊ သီႇလႃႇၼုသတိၼၼ်ႉ ၶုၵ်းၸႂ်သိၼ်ထမ်းႁဝ်းၼၼ်ႉၼႃႇ။ မၢင်ၵေႃႉ ၽြႃးၸဝ်ႈသင်ႇၶႃႇလႄႈ ၵႆႉၶုၵ်းၸႂ်သိၼ်ထမ်းႁဝ်းၼၼ်ႉ ၶုၵ်းၸႂ်ၵေႃႈမီးၼႃႇ။ သႃႇၵႃႇၼုသတိ ၶုၵ်းၸႂ် ဢၼ်ႁဝ်းလႆႈယူႇလႆႈတၢၼ်းဝႆႉၸိူဝ်းၼၼ်ႉၼႃႇ။ ၸႃႉၵႂႃႇ လူဝ်ႇလႆႈၶုၵ်းၸႂ်မၼ်းၼႃႇ သိၼ်ထမ်းၼႃႇ။ ပေႃးၸိူင်ႉၼၼ် ၸင်ႇလႆႈႁူႉဢပျႃႇလႆႈၵျူဝ်းမၼ်းၼႃႇ လႄႈ ႁွင်ႉဝႃႈ ဢဝ်သိၼ်ပဵၼ်ယႂ်ႇၼႃႇ။ မိူဝ်ႈၼႆႉလႄႈ ဢၼ်ႁူၼ်ၼႆႉ ၵရုထမ်ႇမၼႆႉၵေႃႈ ၵူႈပွၵ်ႈ ယၢပ်ႇၽိုတ်ႇထၢင်ႇ ၵူၼ်းယင်းလႆႈလွတ်ႈၵၢပ်ႈလူင်သၢမ်ပႃးၵႂႃႇ လႆႈၶိုၼ်ႈယႂ်ႇမႂ်ႇသုင် ဝၢႆးမႃး ပေႃးလႆႈထိုင်မိူင်းၽြႃးမိူင်းသီ ထိုင်ၼိပ်ႉပၢၼ်ႇၼႆ တၵႃႇၶဝ်ၵေႃႈ ၶၢမ်ႇတႃႇသေႇ ၵမ်ႇတႃႇသေႇၼႆႉ ႁႂ်ႈလႆႈႁၵ်ႉၶူမ်ၸူမ်းပႅင်း ၼင်ႇႁိုဝ်မၼ်းတေဢမ်ႇလူႉဢမ်ႇႁၵ်းဢမ်ႇလႅဝ်ၼၼ်ႉ ၼႃႇ ၼင်ႇမၼ်းတေဢမ်ႇယုပ်ႈဢမ်ႇယွမ်းၼႆလႄႈ တေလႆႈပျေႉၸုင်ႇတဵမ်ထူၼ်ႈ ၶိုၼ်ႈယႂ်ႇမႂ်ႇသုင်ၼႆႉ ႁၵ်ႉၶူမ်ၸူမ်းပႅင်း ၸၢင်ႈလႆႈၵမ်လႆႈဢႃး ထုၵ်ႇလႆႈၵၼ်သေၵမ်းၼႆၼႃႇ ၶမ်ႈထူၼ်ႈႁႃႈ ပီထူၼ်ႈသၢမ်ၼႆႉ ၸဝ်ႈတၢင်းၵရုထမ်ႇမ သိၼ်ထမ်းၼႆႉ ၵွႆပၢႆမၼ်းသေလႄႈ ႁူဝ်ပၼ်တၵႃႇၶဝ်ယဝ်ႉ။ ဢၼ်လႆႈထွမ်ႇလႆႈယိၼ်း ၸိူဝ်းၼၼ်ႉ ပဵၼ်ထမ်ႇမသဝၼ ၵွင်းမူးၵုသူဝ်ႇၵၢမ်ႇၸေႇတၼႃႇ ဢၼ်လႆႈလူႇလႆႈတၢၼ်း ၵူႈသၼ်ႇၵူႈပိူင်ၼႆႉ တႃႇၼ ၵေႃႈ မုၵ်ႉၵုသူဝ်ႇၵၢမ်ႇသေၼႃႇ လႄႈ သၵ်ႉၵႄႇၵျၢင်ႉၵမ်သိၼ် ထမ်းၼႆႉ သီႇလ ၵေႃႈ မုၵ်ႉၵုသူဝ်ႇၵၢမ်ႇသေၼႃႇ ၵုသူဝ်ႇလႆႈသင်ႇၶႃႇရတြႃး ၵုသူဝ်ႇလႆႈလုမ်းၼႃႇ မႃးပဵၼ်ပဵၼ်လူႉလူႉ ၸိူင်ႉၼႆၼႆႉ ပဵၼ်ၽွၼ်းဢႃႈ ၵေႃႈ မုၵ်ႉၵုသူဝ်ႇၵၢမ်ႇသေၼႃႇ လုၵ်ႉမိုဝ်းပူႇၸေႃႇၵၼ်ႇ ပေႃးဝႃႈ ယၢတ်ႇၼႃႇသၢမ်ပႃးၼႆႉ ပူႇၸႃႇဝုၼ်ႇတႃႇ ပၼႃႇမ ၵေႃႈ မုၵ်ႉၵုသူဝ်ႇၵၢမ်ႇသေၼႃႇ ၵွပ်ႈပိူဝ်ႈ ၵေႃႈ မုၵ်ႉၵုသူဝ်ႇၵၢမ်ႇသေၼႃႇ လၢႆပိူင်လၢႆမဵဝ်း ၵွပ်ႈပိူဝ်ႈဢၵျူဝ်းၸိူဝ်းၼႆႉသေလႄႈ ပဵၼ်တၢင်းလီႁဝ်းယဝ်ႉ။ ႁဝ်းတေယုၵ်ႉဢဝ်တၢင်းလီၼႆႉ ဝေႇဝၵ်ႈပၼ်ထိုင် ၵႃႈတီႈၶုၼ်ၽီသေၵျႃးၸႃႉ ၵႂႃႇတီႈသၢင်ႇၵျႃႇမႃႇသတ်ႉတဝႃႇ ၼႂ်း 31 ၵုင်းတင်းသဵင်ႈ ႁႂ်ႈလႆႈႁပ်ႉလႆႈၶၢမ်ႇ ဢဝ်ဢၵျူဝ်းမၼ်းသေလႄႈ ပူၼ်ႉတုၵ်ႉထိုင်သုၵ်းၼင်ႇၵၼ်သေၵမ်းၼႃႇ။ လိူဝ်ၼၼ်ႉ ႁဝ်းၸႃႇရၵႃႇ ႁူပ်ႉတြႃး ထွမ်ႇတြႃးတင်းသဵင်ႈၼႆႉၵေႃႈ ႁႂ်ႈၸိူဝ်းလႆႈထိုင်မၵ်ႉၽူဝ်ႇၼိပ်ႉပၢၼ်ႇ ယွၼ်ႉမၼ်းသေၵမ်း ၸိူဝ်းၵေႃႈလႆႈထိုင်ၼိပ်ႉပၢၼ်ႇၼၼ်ႉ ပဵၼ်ၶိင်ႇလႂ်ၶႃႈလႄႈ ယၢမ်းလႂ်ၵေႃႈ ၸႃႇရၵေႇၵေႃႈ ယႃႇၵႃႈပဵၼ်မႃးလၢႆး ပရိသၼ်ႇ ပိၵ်ႉတႃႇသေၵေႇ ဢပႄႇ တုၵ်ႉၵတိ ၽဝတုၵ်ႉၶ တၢင်းလႄႈ ယႃႇၵိူတ်ႇတၢင်းၵိၼ် ၸိူဝ်းၼၼ်ႉ ႁႂ်ႈလႆႈလွတ်ႈလႆႈၵၢင်ႈၵၼ်သေလႄႈ ႁႂ်ႈလႆႈမီးတူဝ်ၵတ်းယဵၼ်ၶျၢမ်းသႃႇ လႆႈၵတ်းယဵၼ်ၶျၢမ်းသႃႇ သီႇလ သမႃႇထိ ပိၺ်ႇၺႃႇ သေႃးၵေႃး သႃႇတေႇယ တၢင်းလီ ၵူႈသၼ်ႇၵူႈပိူင် ႁႂ်ႈလႆႈတူၵ်းဝႆႉ ႁႂ်ႈလႆႈပျေႉၸုမ်ႇတဵမ်ထူၼ်ႈ ႁႂ်ႈလႆႈလီသေ ႁႂ်ႈလႆႈတွၼ်းသေၵဝ်ႇၵၼ်သေလႄႈ ၸႃႇတိ ၸရႃႇ ပျႃႇထိ မရၼ ဝိတုၵ်ႉၶ တင်းသဵင်ႈ တၢင်းလွတ်ႈလီၼႃႇ ၵႃႈတီႈၼိပ်ႉပၢၼ်ႇ ၶျၢမ်းသႃႇမျၢတ်ႈတြႃးၵေႃႈ ႁႂ်ႈႁဝ်း သြႃႇၵႃႇမျၢတ်ႈတင်းသဵင်ႈ ၸိူဝ်းလႆႈႁွတ်ႈလႆႈထိုင် လႆႈၶၢမ်ႇၸႃႉၸၢမ်ႇၸႃႉ ၶၼ်ၶၼ်ပႆပႆ ၼင်ႇၼၼ်တင်းသဵင်ႈသေၵမ်းလူၺ်ႈတႃႉ။